ၼႆႉ မီးပဵၼ် 400-500 ပၢၵ်ႇၼႃႇယဝ်ႉ တင်းပီ။ ငိုၼ်း 12,000 ႁေ မႃးၽႅၼ်ႉတူၺ်းၵူၼ်း 200 ၵူႈၼႆၵွၼ်ႇၼႃႇ။ တူဝ်ၵေႃႉၵႃႈၶႃႈ တူဝ်ၵေႃႉမၢၵ်ႇႁူၵ်းၶၼ်ၼႆႉ သင်ဝႃႈၵူၼ်းပႅၼ်ႉလႅၼ်ၵႂႃႇၼႆ တေယၢင်ႈငိုၼ်းၸွမ်းၵႂႃႇႁိုဝ် ႁူၵ်းၶၼ်။ ၵွပ်ႈၼႆ ၵူၼ်း 200 ၵေႃႉၼႆႉ ၵေႃႉၼိုင်ႈပႅၼ်ႉလႅၼ် 6,000 တႃႇ 199 ၼႆႉ တေၶိုၼ်းမႃးတႅၼ်းယူႇ။ ၶီႈမၼ်းဢၼ် 199 ၶိုၼ်ႈမႃးၼႆႉ ယင်းမျၢတ်ႈၵွၼ်ႇဝႃႈ ဢလၢင်းသုမ်း ပိူၼ်ႈပႅၼ်ႉလႅၼ်ၵေႃႈ တိုၵ်ႉမျၢတ်ႈယူႇဢႃႈ၊ ငိုၼ်းၵေႃႈ တိုၵ်ႉမျၢတ်ႈယူႇ၊ ၵုသူဝ်ႇၵေႃႈ တိုၵ်ႉမျၢတ်ႈယူႇၼႆဝႃႈ။ ၵွပ်ႈၼႆ ၵူၼ်း 200 ၼႆႉ ၵမ်ႈၽွင်ႈ တေဢဝ်ယႃတူဝ်ၼႃႇ၊ ၵမ်ႈၽွင်ႈယႃတူဝ် ၵမ်ႈၽွင်ႈတႅၼ်းၼီႈၼႃႇ၊ ၵမ်ႈၽွင်ႈသိုဝ်ႉလဵင်ႉတွင်ႉ သိုဝ်ႉၶဝ်ႈၵိၼ်ၼႃႇ၊ ၵမ်ႈၽွင်ႈၶိုၼ်ႈႁဵၼ်း ၵမ်ႈၽွင်ႈၵေႃႈ ၵႃႉၶၢႆႁဵတ်းဢလၢင်းၼႃႇ။ မႃးတူၺ်းၼႃႇ ၸိူဝ်းႁဵတ်းဢလၢင်းၵေႃႈ ၸူမ်းၵႂႃႇ၊ ၸိူဝ်းၶိုၼ်ႈႁဵၼ်းၵေႃႈ ၸူမ်းၵႂႃႇ၊ ၸိူဝ်းဢၼ်မီးၶဝ်ႈၵိၼ် သိုဝ်ႉၶဝ်ႈၵိၼ်ၵေႃႈ ၸူမ်းၵႂႃႇ၊ ၸိူဝ်းထုၵ်ႇၼီႈတၢင်းၼွၵ်ႈ ၶိင်းၼမ်ၼႃႇ မႃးဢဝ်တီႈၼႆႈ တႅၼ်းၵေႃႈ ၸူမ်းၵႂႃႇ၊ ၸိူဝ်းဢၼ်လႆႈယႃတူဝ်ၵေႃႈ တၢၼ်ႇတၢႆလႄႈ ပိူၼ်ႈၶိုၼ်ႈလိပ်းမႃး ပိူၼ်ႈၵေႃႈ ၸူမ်းၵႂႃႇ။ ၸူမ်းၵေႃႉၵႃႈၼႆႉ ငိုၼ်းၸဝ်ႈၵဝ်ႇ 6,000 ၼႃႇ။ သင်ၸိူဝ်ႉဝႃႈ မႃးတုၵ်ႉၶၼႃႇ မႂ်းလူဝ်ႇယႃတူဝ်ၶဝ် ၶဝ်ၸွႆႈမႂ်းငိုၼ်း 6,000 ၼႆ ၶဝ်ၼႆႉၸူမ်း။ ပေႃးႁဵတ်းၼႆ ၵမ်ႈၽွင်ႈၸူမ်းၼမ်ႉတႃၵေႃႈယွႆႉဢႃႈ။ ပေႃးမႃးႁူမ်ႈၵၼ်ၸွႆႈၼႆ ၵမ်ႈၽွင်ႈၸူမ်းၼမ်ႉတႃၵေႃႈယွႆႉ။ ပေႃးၸဝ်ႈၵဝ်ႇမႃးႁူမ်ႈၵၼ်ၼႆၸွႆႈ ပိူၼ်ႈၸူမ်းၼမ်ႉတႃၵေႃႈဢွၵ်ႇဝႃႈ။ ပေႃးၸဝ်ႈၵဝ်ႇမႃးႁူမ်ႈပိူၼ်ႈၼႃႇ မွၵ်ႇဝႃႈၵဝ်ၸွႆႈမႃးၼႃႇ ငိုၼ်း 6,000 ၼႃႇ ၵေႃႈဢဝ်ၼမ်ႉတႃလႆႈယွႆႉ ၼမ်ႉလၢႆးဝႆႉဝႃႈ ၼႆၽူင်ႉ ၼမ်ႉလၢႆးဝႆႉ ၼႆၽူင်ႉၼႃႇ။ ၵွပ်ႈၼႆ ဢၼ်လႆႈပဵၼ်ၵုသူဝ်ႇ တင်းၼမ်တင်းလၢႆၼႆႉ မီးယူႇတင်းၼမ်တင်းလၢႆ ပိူၼ်ႈပႅတ်ႉလႅၼ်ယင်းမျၢတ်ႈ ၼႆၵၼ်ၼႃႇ။ ငိုၼ်းၵေႃႈမျၢတ်ႈ ၵုသူဝ်ႇၵေႃႈမျၢတ်ႈ ၼႆဝႃႈၼႃႇ။ ၶႂ်ႈဝႃႈၼၼ် ၵူၺ်းၵႃႈဝႃႈၼၼ်သေတႃႉၵေႃႈ မၼ်းမီးၵႃႈ ဢၼ်ၼႆႉဢႃႈ သွင်တိုၵ်ႉထူဝ်းၶႃႈ ထူဝ်းယူႇ ပႅတ်ႉလႅၼ်ၵွင်ႈၵေႃႈ ဢၼ်ၼႆႉ တိုၵ်ႉထူဝ်းယူႇ ယင်းတိုၵ်ႉထူဝ်းၼႃႇ။ ၶႃႈယွၼ်းထၢမ်ၼႆၵၼ်ၼႃႇ။ ယွၼ်ႉသင်လႄႈ ဝႃႈတေပွၵ်ႈယဝ်ႉၼႆ ပွၵ်ႈပႅတ်ႉလႅၼ်ၵႂႃႇ တိုၵ်ႉထူဝ်းထႅင်ႈယူႇၼၼ်ႉ ယွၼ်ႉသင်လႄႈထူဝ်းၼႆၶႃႈ။ ထၢင်ႇတေလႆႈၼမ်ဝႃႈၼႃႇ ပေႃးထူဝ်းၼိုင်ႈၸွႆႉၼႆ လႆႈၵႃႈၶႃႈ လႆႈ 70,000 ၼႃႇ။ ဢေႃႈ လႆႈ 50,000 ဝႆႉဝႃႈ 70,000 50,000 ၼႆႉၼႃႇ။ ပိူၼ်ႈပႅတ်ႉလႅၼ်ၵၼ် 1,000 1,000 ၼႆႉ ပႅတ်ႉလႅၼ် ယွၼ်ႉသင်ၼႆ ၼိုင်ႈၸွႆႉၼႆႉ လႆႈ 70,000 ဝႃႈ။ ယွၼ်ႉပိူဝ်ႈတႃႁၼ်ဢၼ်ၼႆႉလႄႈ ၸင်ႇၶူဝ်းလိၵ်ႈၼႃႇၶႃႈ။ ၼႆႉပဵၼ်ဢတိၶင်ႇၼႃႇ ဢတိၽၼ်ၶႃႈ။ ၶႄႇမိူင်းထႆးၼႆႉ ပဵၼ်ဢတိၶင်ႇ ဢတိၽၼ် ပေႃးၼၼ် ဢတိငမ်းတၼ် ဢတိထၢင်ႇၶႃႈၼႃႇ။ ၸႅင်ႈလႅင်း တီႈဝႃႈထၢင်ႇၼႆႉၼႃႇ ၽၼ်ၼႆႉ ပဵၼ်ထၢင်ႇဝႆႉ။ ၶၢမ်ႇထူဝ်းၶႄႇထႆးၼႆႉ ထၢင်ႇလႆႈလႆႈၼမ် ယွၼ်ႉပိူဝ်ႈပဵၼ်ဢတိၽၼ်။ ဝူင်းမဵတ်ႉတႃႇ သမ်ႉပဵၼ်ဢတိတႃႁၼ်ၶႃႈ။ ဝူင်းမဵတ်ႉတႃႇၼႆႉ ဢတိၶင်ႇ ဢတိတႃႁၼ်ဝႃႈ ၵွပ်ႈႁိုဝ်လႄႈႁၼ်ၼႆ ၽၢႆႇၼႆႉပဵၼ်ငိုၼ်းၵူႈၼႃႇ။ ၼႆႉၼႆၵႂႃႇၼႃႇ ၼႆႉပဵၼ်ငိုၼ်းလႅင်းငိုၼ်းၸူႉၶႃႈၼႃႇ။ ပေႃးမႃးၸူႉၼႆ ငိုၼ်းၸူႉၼႆႉ 1 လိူၼ်ၼႆႉ တေလႆႈဢေႇ 2 လိူၼ်တေလႆႈၼမ် 3 လိူၼ်တေၵွင်ႈယႂ်ႇၼႆၵေႃႈ ပေႃးမၼ်းၵွင်ႈယႂ်ႇၵႂႃႇၼႆ ၼိုင်ႈၼႆႉ တေလႆႈၵူႈၼမ်မႃးတိၵ်းတိၵ်းၶႃႈၼႃႇ။ ပေႃးႁိုင်မႃးၼႆ တေလႆႈၵူႈၼမ်မႃးတိၵ်းတိၵ်း။ ၽၢႆႇၼိုင်ႈသမ်ႉပဵၼ်ၸွႆႈလၢႆလၢႆၼႆဝႃႈ မၢၵ်ႇတႃၶွၼ်သမ်ႉ တႃႁၼ်ဢၼ်ၸွႆႈလၢႆလၢႆ တႃၶွၼ်သမ်ႉဝႃႈလႆႈၵူႈထႅင်ႈၼမ်။ ပေႃးၵႂႃႇတႅၼ်း 20,000 ၼႆ တေလႆႈၵူႈထႅင်ႈ 200,000။ ပၼ်မၼ်းၵူႈၵႂႃႇငိုၼ်း 50,000 တေယိုတ်းပၼ်ဝႆႉတင်းမူတ်း 21 လိူၼ်ၶႃႈၼႃႇ။ ဝႆႉပီ ဢမ်ႇတႅၼ်းၼႃႇ 6 လိူၼ် 6 လိူၼ် တႅၼ်းထႅင်ႈ 3 လိူၼ် တင်းမူတ်းပဵၼ် 21 လိူၼ်။ ၵႃႈမၼ်းပႆႇမႃးတႄႇပေႇၼႆႉတႄႉ ဢမ်ႇလႆႈၵူႈထႅင်ႈၶႃႈ။ ပၼ်မၼ်းၵူႈၵႃႈၶႃႈဝႃႈ 50,000 တေႃႇထိုင် 21 လိူၼ်ၼႆႉ 1 လိူၼ်ၼႆႉ မၼ်းပွၼ်ႈယႂ်ႇ ပွၼ်ႈယႂ်ႇၶိုၼ်ႈၼႆႉၶႃႈၼႃႇ ၶႃႈၼႃႇ။ ပေႃးထိုင် 21 လိူၼ်မႃးၼႆႉ ၵူၼ်းၵူႈပွၼ်ႈလင် ဢၼ်လိူဝ် 21 လိူၼ်ၼႆႉ ပိူၼ်ႈၵူႈလႆႈႁူဝ်သိပ်းသႅၼ်ၼေႃႈၶႃႈ။ ပေႃးမၼ်းမႃးတႅၼ်းပီလိူၼ် 50,000 ၼၼ်ႉၼႆ တေလႆႈၵူႈထႅင်ႈ လႆႈၶႃႈၼႃႇ။ ၶႂ်ႈၸႅင်ႈလႅင်းၶႃႈလႄႈ ၶႂ်ႈၼိူဝ်ႉလႄႈ ဢတိၶေႇၶႃႈၵႃႈ သုမ်းယူႇႁႅင်း တိုၵ်ႉထူဝ်းတိၵ်းတိၵ်း ဢၼ်ၼႆႉၵေႃႈ ႁႅင်းလႄႈ ၵူၼ်းတႅၼ်းၼႆၵႃႈ ၶွၼ်ၼိုင်ႈၼႆႉ မၼ်းၶႂ်ႈပႅတ်ႉၵေႃႈပႅတ်ႉ ပေႃးမၼ်းပႅတ်ႉလႄႈ မၼ်းၸွႆႈၼၼ်ႉၼႃႇ။ ပေႃးမၼ်းပႆႇတႅၼ်း မၼ်းလႆႈငိုၼ်းၵူႈၼၼ်ႉၼႃႇၼႃႇ။ ၵူႈၵႂႃႇဢၼ်တေပႅတ်ႈဢႃႈ ၵွႆးဝႃႈ ၵူၼ်းၵေႃႉၼိုင်ႈ တေၶႂ်ႈပႅတ်ႈလႅၼ်မႃး ၵူႈငိုၼ်းၵႂႃႇ 20,000 ၼႆၵၼ်ၼႃႇ။ ပၼ်မၼ်းၵႂႃႇၵိၼ်ၵိၼ်ယူႇယူႇ ၵေႃႈႁႂ်ႈပီမၼ်းပဵၼ်ႁၢင်ႈ ၶၼၢတ်ႈတေႃႇပီၼႆႉ ပိူၼ်ႈၵူႈလႆႈထႅင်ႈၵႂႃႇလင်ၼႆႉ ၼမ်ၼႃႇၼေႃႈၶႃႈ။ ပေႃးၵိူတ်ႇမႃးၸွႆႈဢႃႈ ပေႃးပဵၼ်ယူတ်းယႃလၢႆလၢႆ ၵႃႈၶၼ်ဢၼ်မၼ်းတေပီႉၸႂ်ငိုၼ်း 20,000 ၼႆႉ လႅၼ်ႈပၢႆႈၼႆႉ ဢမ်ႇမီးဢႃႈ။ တႃၶွၼ်ၼႆႉ မုင်ႈႁၼ်ဝႃႈလႆႈၵူႈထႅင်ႈၼမ် ႁၢႆၶွၼ်ၼၼ်ႉ ၸွႆႈလၢႆလၢႆၶႃႈၼႃႇ။ ဢၼ်ၼႆႉ ဢတိၵ်ႈၶၼ်ၶႃႈ ဢတိၵ်ႈတႃႁၼ်ၼၼ်ႉ တိုၼ်းၶိုၼ်းပၼ်တိၵ်းတိၵ်း ယွၼ်ႉပိူဝ်ႈတႃႁၼ်ၼၼ်ႉ ၶိုၼ်းသူင်ႇၶိုၼ်းလႆႈတိၵ်းဝႃႈ။ ၶႂ်ႈဝႃႈ ယွၼ်ႉသင်လႄႈ ၵူၼ်းပႅတ်ႈလႅၼ်ၼႆၵႃႈ ၼိုင်ႈၼႆႉ ႁဝ်းၸွႆႈလၢႆလၢႆ ပေႃးမႃးပႅတ်ႈလႅၼ်ၵေႃႈ သုမ်းလၢႆ ငိုၼ်းၸွႆႈၼႆႉၼႃႇ။ ပေႃးမႃးပႅတ်ႈလႅၼ်ၼၼ်ႉၵေႃႈ ဢမ်ႇလႆႈၵူႈထႅင်ႈ တင်းသူတင်းၸၢတ်ႈမႃးယဝ်ႉၼႃႇ။ တႃႇတေၸုၼ်ႉပႅတ်ႈသွင်ဢၼ်ၼႆႉ ဢမ်ႇႁတ်းၸုၼ်ႉၼႃႇ ၵူၼ်းႁဝ်းၼႆႉ ၼိုင်ႈႁိုင်ၼိုင်ႈ ဢမ်ႇႁတ်းၸုၼ်ႉၼႆႉ။ ၵွပ်ႈၼၼ်လႄႈ ယႃႇပေထၢင်ႇဝႃႈ တေမီးၵူၼ်းပႅတ်ႈလႅၼ်ၼႆၶႃႈ။ ဢၼ်ၼႆႉ ၶႂ်ႈယွၼ်းၼႄဝႃႈ ဢတိၵ်ႈတႃႁၼ်ၼႆၶႃႈၼႃႇ။ တွၼ်ႈၼင်ႇၶႄႇၼႆႉ ဢတိၵ်ႈၶၼ်ႁဝ်းယင်းၵူဝ် ၼႆႉသမ်ႉ ဢတိၵ်ႈတႃႁၼ်လႄႈဝႃႈ ဢမ်ႇတႅၼ်းၼႆႉ ဢမ်ႇမီးလႆႈယဝ်ႉ ၼႆဝႃႈ ဢမ်ႇတႅၼ်းလိပ်းၼႆဝႃႈၼႃႇ။ မၼ်းတႃႁၼ်လႆႈၵူႈထႅင်ႈၼၼ်ႉၼႃႇ။ ဝႃႈၼႆၵေႃႈ ၶႂ်ႈယဝ်ႉ တေႃႇ 10,000 ၶႃႈ။ 1,000 တေႃႇ 10,000 ၼႆၶႃႈဝႃႈ။ ဢၼ်လီတီႈသုတ်းတႄႉ ပေႃးဝႃႈ ၼိုင်ႈ ၵိုင်ႉၵႃႉမႃးၸူးၼႆႉ ၵိုင်ႉၵႃႉၸူးၼမ်ၼႃႇ ဢလႃးၼႆႉ တေပႆႇသၢင်ႇၵူႈ။ ယွၼ်ႉပိူဝ်ႈႁဝ်းတႃႇ 1 ပီၼႆႉ ႁဝ်းၵေႃႇသၢင်ႈလွင်ႈယူႇယမ်ၵူၺ်း ႁဝ်းၶိုၼ်းႁဵတ်း ၼႆၶႃႈ။ ဢဝ် ပေႃးၵူႈလႄႈ ၵူႈၸူးၵေႃႈ ၸူးလႄႈ ငိုၼ်းၵူႈၼႆႉ ပဵၼ်ႁၢင်ႈမၼ်းၶေႃႈၶေႃ။ ငိုၼ်းၸူးၼႆႉ ပေႃးၵႂႃႇၸူး 1,000 ငွတ်ႈလႄႈ ၸူးၵူႈလိူၼ် ၵူႈလိူၼ် 1,000။ ပေႃးၵူႈမႃးၼၼ်ႉလႄႈ ပဵၼ်ႁဝ်းၶႂ်ႈတႅၼ်းဢဝ်ၶႃႈၼၼ်ႉလႄႈ တေပဵၼ်သွင်မဵဝ်းဢႃႈ။ ပေႃးဝႃႈၵူႈတေမီးငိုၼ်းသၢမ်မဵဝ်း ငိုၼ်းၸူးႁဝ်းၵေႃႈလူဝ်ႇၸူး ၶီႈမၼ်းၵေႃႈလူဝ်ႇၵႂႃႇသႂ်ႇ တူဝ်ႁဝ်းၵူႈမႃးၵေႃႈလူဝ်ႇတႅၼ်း ပဵၼ်သွင်တြႃးဢၼ်ၶဝ်မၼ်းဝႆႉ။ တြႃးၵေႃႈ တီႈၼႆႈ ပေႃးငိုၼ်းၸူးႁဝ်းၼႆႉ ပဵၼ်ၽၢႆႇၼႆႉ ပဵၼ်ၽၢႆႇၼႆႉ ပဵၼ်တြႃးငိုၼ်းၸူး၊ ၽၢႆႇၼႆႉ ပဵၼ်တြႃးငိုၼ်းၵူႈ။ ပေႃးဝႃႈၵူႈၼႆႉ တြႃးၼႆႉ မီးတင်းသွင်ၽၢႆႇ။ ပေႃးၵႂႃႇၸူးလၢႆလၢႆၼႆႉ တေမီးတြႃးၽၢႆႇလဵဝ်။ တြႃးၽၢႆႇလဵဝ်ၼႆႉၵေႃႈ တေမီးငိုၼ်းဢၼ်ၼၼ်ႉ ဢဝ်ၵႂႃႇၸႂ်ႉ။ ပေႃးမႃးၸူးၸူး ငိုၼ်းတဵမ်သႅၼ်ယဝ်ႉ ပၼ်ဢဝ်ၶၢမ်ႈၶိုၼ်းၸႂ်ႉၶိုၼ်းလႆႈဢႃႈ။ ၵူၼ်းၼိုင်ႈၵေႃႉ ပေႃးၸူးၸူး ငိုၼ်းမီးသႅၼ်ယဝ်ႉ ၶဝ်ၶၢမ်ႈႁႂ်ႈၵူႈ တေယွၼ်းၵူႈဢဝ်ၶိုၼ်း ဢဝ်ၶိုၼ်း ထွၼ်ၶိုၼ်းငိုၼ်း ၶိုၼ်းလႆႈၵႃႈႁိုဝ်ၼႆလႄႈ ပေႃးႁဝ်းၵႂႃႇႁႅမ်မေးတၢႆၵေႃႈ လုၵ်ႈဢွၼ်ႇၶိုၼ်ႈၼမ်တီႈႁဝ်းမွၵ်ႈၼင်ႇၼႆ။ လႄႈ တီႈလဵင်ႉပဵတ်းၵေႃႈ ႁႅမ်မေးတၢႆၼႃႇ ၶႆႇၵေႃႈ ဢမ်ႇၶႆႇၵၼ်ႁဝ်းမွၵ်ႈၼင်ႇၼႆ။ ၼၼ်ႉလႄႈ လူဝ်ႇတႅၼ်းၶိုၼ်းၶႃႈ ၶိုၼ်းၵႂႃႇဢဝ်ငိုၼ်းႁဝ်းၶိုၼ်းမႃးၸႂ်ႉၼႆၶႃႈၼႃႇ။ ဢၼ်တေဢဝ်ၶိုၼ်းငိုၼ်းႁဝ်းၶိုၼ်းၸႂ်ႉၼႆႉ ၵမ်ႈၼမ်ၼမ်တႄႉ တမ်းဝၢင်းၵၼ် 100,000 မၢင်တီႈၵေႃႈ ၵႃႈတီႈၼႆႈၼႆႉ သွင်ႁဵတ်းဢဝ်တီႈၼႆႈဝႃႈဝႆႉၵေႃႈ ပေႃးမႃးၸူး 5,000 ၵေႃႈ ၶၢမ်ႈၵူႈၵေႃႈ ၶႃႈယွၼ်းဢဝ် 2,000 ၼၼ်ႉတႄႉ မၼ်းသုတ်းသၵ်းသလၢင်းၼႃႇ မၼ်းၵေႃႈတဵမ်ၸႂ် မီးငိုၼ်းၸႂ်ႉၵူၺ်းလႄႈ ပွၵ်ႈၼၼ်ႉၼႃႇ။ ပေႃးမၼ်းၶႂ်ႈလူဝ်ႇၸႂ်ႉၼႆ ပေႃးပႆႇတဵမ်သႅၼ်ၼႃႇ ၵူႈဢဝ်၊ ပေႃးၵူႈတေလႆႈတႅၼ်း၊ ပေႃးထွၼ်ငိုၼ်းမၼ်းၵေႃႈ ၸႂ်ႉတႅၼ်း။ ဢၼ်ၼႆႉ တေမီးမိူၼ်ၸိူင်ႉပၢၼ်ၼႆၶႃႈ။ ယဝ်ႉၵေႃႈၼႆ ပေႃးဝႃႈၼႃႈ 1,000 တေႃႇ 10,000 ၼႆ ပေႃးဝႃႈမႃးၸူး 1,000 ၵေႃႈ 1,000 တေႃႇသုတ်းပီ၊ ပေႃးပဵၼ်ထိုင်ႁူဝ်ပီမႃး ၸင်ႇၶိုၼ်ႈလႆႈ။ ဢေႃႈၶႃႈ။ ၵမ်ႈၼမ်တႄႉ ႁဵတ်းၼႆၶႃႈ ၸိူင်ႉၶႃႈဝႃႈ သလၢမ်းမႃးၵႆႈၶႃႈၼႃႇ။ မၢႆၼိုင်ႈၼႆႉ ၶေႃႉၶႆႈၼႆၶႃႈဝႃႈၼႃႇ။ ၸိူင်ႉၼႆ ယႃတူဝ်ၶႃႈ ဢူႈသႃႇပေႇဝႃႈ ၶေႃႉၶႆႈ ဢၼ်သမ်ႉလဵင်ႉသႆႈၶႃႈၼႃႇ ဢမ်ႇမီးၶဝ်ႈၵိၼ်ဢိတ်းၶႃႈၼႃႇ။ ၶေႃႉၶႆႈလဵင်ႉသႆႈၼႃႇ ၶႂ်ႈသွၼ်ပိၺ်ႇၺႃႇ ၼီႈမႆႈၼႆၶႃႈၼႃႇ။ မိူၼ်ၸိူင်ႉဝႃႈ ထုၵ်ႇၼီႈပိူၼ်ႈ ပိူၼ်ႈလႆႈမႃးႁုပ်ႈဢဝ်ႁိူၼ်းဢဝ်ယေး ၸၢၵ်ႇပီႈၸေး ၵေႃႈၼႆ ၼႆဝႃႈ လႆႈဢူႈသႃႇပေႇပၼ်ၼေႃႈ ၵေႃႈဝႃႈ ၵႂႃႇၵူႈငိုၼ်းပိူၼ်ႈ ၶၼ်ၶီပဵၼ်ၼိုင်ႈၶၼ် ဢၼ်ၼႆႉသမ်ႉပဵၼ်သီႇပျႃး မၼ်းသၢၵ်ႈသႃႇၵႂႃႇႁူၵ်းပျႃးယဝ်ႉ။ ထုၵ်ႇၼီႈတၢင်းၼွၵ်ႈသမ်ႉ ၵႂႃႇယွၼ်းတႅၼ်းၼိုင်ႈပွၵ်ႈ 4,000-5,000 ၼၼ်ႉဢမ်ႇလႆႈ။ ဢၼ်ၼႆႉသမ်ႉ ယွၼ်းၵူႈတႅၼ်းဢၼ်လႂ်ၵေႃႈသမ်ႉလႆႈ။ ပေႃးလႆႈဢဝ်ငိုၼ်းတီႈၼႆႈ ၵႂႃႇတႅၼ်းပဵၼ်ဢူတ်းပဵၼ်ၽူႈၼီႈႁဝ်းတၢင်းၼွၵ်ႈၼႆ ၶိုၼ်းမႃးပီႈဢဝ်လွႆးလွႆးၼၼ်ႉၼႃႇ။ ဢၼ်ၼႆႉၵေႃႈ ၶေႃႉၶႆႈလဵင်ႉသႆႈၼီႈမႆႈ ၶႂ်ႈသွၼ်ပိၺ်ႇၺႃႇၼႆၶႃႈဝႃႈၼႃႇ။ ဢဝ်ၵႂႃႇႁဵတ်းတိုၼ်းလၢင်းၼႆၶႃႈ။ ဢဝ်တႄႉ မီးၶပ်ႉမၢႆၸိူင်ႉၼႆၵႃႈ ပေႃးငိုၼ်းဢမ်ႇပေႃးၼႆ ၸိူဝ်းဢၼ်ပေႃးမႆႈၼႆႉ တေလႆႈယိုတ်းပၼ် ၸိူဝ်းဢၼ်မႆႈ ၵူၼ်းတၢင်းၵႂႃႇ။ ၵူၺ်းၵႃႈ မႆႈၵေႃႈမႆႈယဝ်ႉ ၼီႈၵေႃႈသမ်ႉပႆႇပေႇၼႆတႄႉ ဢမ်ႇၸၢင်ႈၵူႈထႅင်ႈၵေႃႈ။ မိူၼ်ၸိူင်ႉၵူႈၵႂႃႇလိူၼ်ပူၼ်ႉ ၵူႈငိုၼ်း 50,000 ထႅင်ႈလိူၼ်ၼႆႉမႃး သမ်ႉလူဝ်ႇထႅင်ႈၼၼ်ႉၼႃႇ။ ၶႂ်ႈယွၼ်းၵူႈထႅင်ႈၼႆ ၼီႈၵေႃႈပႆႇပေႇလႆႈ ၶိုၼ်းဢဝ်ထႅင်ႈၼီႈမႃးလႆႈ ဢမ်ႇလႆႈၵေႃႈၼႃႇ။ မိူဝ်ႈငိုၼ်းႁဝ်းတိုၵ်ႉဢေႇၵႃႈ ပေႃးငိုၼ်းႁဝ်းၼမ်မႃးလႆႈ ႁဝ်းႁဵတ်းလႆႈယူႇ။ ၶိုၼ်းဢဝ်တၢင်ႇၵေႃႉၶိုၼ်းမႃးၵူႈထႅင်ႈလႆႈယူႇ။ ၵေႃႈလႆႈၶဵၼ်ဝႆႉငိုၼ်းၸူႉ ပေႃးငိုၼ်းၸူႉၼႆႉၼမ်ၼႃႇတႄႉ ၶိုၼ်းပၼ်ၵူႈထႅင်ႈ။ ပေႃး ၵေႃႈငိုၼ်းၸူႉႁဝ်း တၢင်းႁိူၼ်းၵေႃႈ တေမီးငိုၼ်းလီႁဝ်း သိုင်ႈၽုမ်ႇႁူဝ်ၼႆတႄႉ ၸၢင်ႈပၼ်ႁႅင်းႁဝ်းဝႃႈ။ ၵေႃႈႁႂ်ႈယႃႇ ၵေႃႈယႃႇလႆႈဢွၵ်ႇတိၼ်မႃၵၼ်ၼႃႇ။ ယေႃးၵႃႇသမ်ႉ လုၵ်ႉတိၼ်ၸၢင်ႉၼႆႉ ၵေႃႈပႆႇယိုတ်ႈယႃလႆႈၼၼ်ႉၼႃႇ ၼႃႇ ၵေႃႈတေၸႃႉတေ ပေႃးဝႃႈ ၼိုင်ႈၵေႃႉၼႆႉ ၼိုင်ႈႁဵင်တေႃႇ 10,000 ပေႃးတဵမ်ပီမႃး ၸွင်ႇၶိုၼ်းမႃးတတ်းၵၼ်ဝႃႈ ပီၼႆႉ ပေႃးၶႅၼ်းဢဝ်သရၢင်းၵေႃႈ ၶိုၼ်းပူၼ်ႉႁဝ်းႁပ်ႉတေႃႇထိုင် 50,000 ၼႆၵေႃႈလႆႈ။ ၵေႃႈၸွင်ႇၶိုၼ်ႈႁႃလွႆးလွႆး။ ယွၼ်ႉမိူဝ်ႈၼႆႉ ၸၢတ်ႈတေမၼ်းၼႆႉ ၵမ်ႈၼမ်ၼမ်ၵေႃႈ သင်ဝႃႈပပ်ႉၼႆႉ တီႈၼႆႈ ၶႂ်ႈႁဵတ်းဢဝ်ႁင်းၵူၺ်းၼႆတႄႉ လူဝ်ႇလႆႈသဵင်ႈၵၢၼ်ပပ်ႉၶွင်ၶႃႈ။ ၶႃႈၶဝ်လႆႈၸွႆႈတွၼ်ႈမၼ်းဢၼ်ဢၼ်ၼႆႉ ဢဝ်ၼႆႉၼႆႉ ပေႃးဢွၵ်ႇ ဢမ်ႇလူဝ်ႇလႆႈဢွၵ်ႇၵႃႈပပ်ႉသင်။ ၵူၺ်းၵႃႈ ၼႂ်းၵႃႈပပ်ႉ ၼႂ်းထူင်ၼႆႉ လူဝ်ႇလႆႈမီးၶႃႈ၊ လူဝ်ႇလႆႈသၢၵ်ႈၼပ်ႉ ၵႃႈၼၼ်ႉ တေႃႇသႅတ်ႉသွင်လုၵ်ႈ။ ယဝ်ႉၵေႃႈ လူဝ်ႇထႅင်ႈ သႃႇယွတ်ႈသႃႇတၢၼ်းၶႃႈၼႃႈ၊ လူဝ်ႇထႅင်ႈ ပပ်ႉၵတ်ႉထူႇသႃႇဢုၵ်ႉၼႆႉ လူဝ်ႇပႅတ်ႇဢုၵ်ႉၶႃႈ။ ယွၼ်ႉပိူဝ်ႈလူဝ်ႇၸႂ်ႉၸိူဝ်းၼႆႉ သမ်ႉငိုၼ်းဢၼ်ပီႈၼွင်ႉႁဝ်းၶဝ်မႃးၸူးၼၼ်ႉ ဢဝ်ၸႂ်ႉလႆႈ၊ ပေႃးပီႈၼွင်ႉႁဝ်းၶဝ်လူဝ်ႇဢွၼ်လူဝ်ႇပၼ်ၶိုၼ်းၵၼ်ၼႃႈ။ ပေႃးၼႆ လူဝ်ႇလႆႈတင်ႈငိုၼ်းၵွင်ႈၵၢင် ၵေႃႉ 500၊ ပေႃးၶႂ်ႈၸူး 1,000 လူဝ်ႇပႃးမႃး 1,500၊ ပေႃးၶႂ်ႈၸူး 10,000 လူဝ်ႇပႃးမႃး 15,000။ ၼႆႉပႆႇပႃးၵႃႈပပ်ႉၼႆႉၶႃႈၼႃႈ။ ၼၼ်ႉလႄႈ ၵႃႈပပ်ႉၼႆႉ တေဝႆႉပၼ်ဢၼ်ၼႄ တီႈၼႆႈၵႂႃႇႁဵတ်းဢွၵ်ႇမႃး သဵင်ႈၵႃႈၵေႃႈ ဢမ်ႇပေႃးၼၼ်ႉလႄႈ ၶိုၼ်းမႃးသိုဝ်ႉဢဝ်ၵၼ်။ သင်ၸိူဝ်ႉဝႃႈ ႁႂ်ႈၶႃႈၶဝ်ႁဵတ်းပၼ်ၼႆတႄႉ မိူဝ်ႈလဵဝ် ဢၼ်ႁဵတ်းဝႆႉၼႆႉၵေႃႈမီးယူႇ၊ ပေႃးဝႃႈၼႆၵေႃႈ တေဢဝ် 500 ၼႆၶႃႈၵႃႈ။ ဢလၢင်းပပ်ႉၼႆႉ မၼ်းၵေႃႈတေဢမ်ႇသဵင်ႈ 500 ၼေႃႈၶႃႈ။ ၼႆၶႃႈ ႁဵတ်းဝႆႉၵႃႈ မၼ်းလႆႈဢဝ်ငိုၼ်းၼႆႉ ၶီႈငိုၼ်းၼႆႉၵေႃႈ မၼ်းၵေႃႈၵၢင်ႈမူတ်းဝၼ်းလဵဝ် လႄႈႁဵတ်းမႃးဢွင်ႇဝႆႉႁိုင်လႄႈ လႆႈပၼ်ၶီႈငိုၼ်းၼႆႉ ယဝ်ႉၶႃႈၶဝ်ၵေႃႈ ၵႂႃႇမႃးမႃး တႄႉၵေႃႈလႆႈသေ ၸွႆႈၸွႆႈထႅမ်ထႅမ်ၼႆႉၵေႃႈ လႆႈၸႅၵ်ႇၸႂ်ႉၵၼ် ၸႂ်ႉၸၢႆႇၵွင်ႈၼႆႉ ၵေႃႈဢဝ် 500။ ပေႃးၼႆ တူၵ်းၵႂႃႇ 1,000။ ပေႃးၶႂ်ႈၸူး 5,000 ပႃးမႃး 6,000၊ ပေႃးၶႂ်ႈၸူး 10,000 ပႃးမႃး 15,000၊ ပေႃးဢဝ်ပပ်ႉၼႆႉၶႃႈၼႃႈ။ ပေႃးၶႂ်ႈၸူး 3,000 ပႃးမႃး 4,000၊ ၸႂ်ႈၼိုင်ႈႁိူၼ်း ပဵၼ်ၼိုင်ႈၵေႃႉၶႃႈၼႃႈၼႆႉၼႃႈ။ ၵေႃႈၶႂ်ႈယၢင်ႇၼိုင်ႈၵေႃႉၼိုင်ႈၵေႃႉၶႃႈ။ ဢၼ်ၼႆႉ ပေႃးငိုၼ်းၼႆႉ တႃႇ 500 ပဵၼ်ၵႃႈပပ်ႉၼႆႉ တႃႇ 500 ပဵၼ်ငိုၼ်းၵွင်ႈၵၢင်ၼႆႉၼႃႈ။ ပေႃးၸႂ်ႉမူတ်းၵေႃႈမူတ်း မူတ်းၵေႃႈၶိုၼ်းဝႆႉငိုၼ်းၵွင်ႈၵၢင်ႁဝ်းတီႈၼႆႈၵွၼ်ႇ ဝႆႉၵွၼ်ႇ။ ပေႃးၼႆၵေႃႈ ၸင်ႇလႅင်းႁႂ်ႈၼေႃႈ။ ဢေႃႈ ၶႃႈ ၶႂ်ႈယွၼ်းထၢမ်ဝႃႈ ၵေႃႈယင်းတေၽၢင်ႉလၢႆၵေႃႉလႄႈ ႁဝ်းဢမ်ႇၸၢင်ႈမၵ်းတၵ်း။ ယဝ်ႉၵေႃႈ ၶဝ်မႃးတၢင်ႇဢွၼ်တၢင်းၼႆႉ ၽူႈၸၢဝ်းပေႉမၼ်းပၼ် မၼ်းၵေႃႈဢမ်ႇၸႂ်ႈ။ မၼ်းမႃးတူၵ်းလိုၼ်းပိူၼ်ႈမူတ်းၵေႃႈ ပေႃးတင်းမႆႈမၼ်းသမ်ႉ လူဝ်ႇယႃတူဝ်ၼႆ ၶိုၼ်းၽူႈၸၢဝ်းပေႉပၼ်မၼ်းၼႆၼေႃႈ ဝႃႈၼႃႇ။ ဢဝ်ၵူၼ်းၼမ်ၼမ် မိူဝ်ႈလဵဝ်ၼႆႉ မီးၵူၼ်း 50 ၵေႃႉ ငိုၼ်းဢဝ်လႆႈ 10 သႅၼ် ဢဝ် 10 သႅၼ်ၼႆႉ မႃးၽႅၼ်ႉဝႆႉ 50 ၵေႃႉ။ မိူဝ်ႈလဵဝ် ၸၢၵ်ႈ 1 ပီၼႆႉ လႆႈႁဵတ်းၸိူင်ႉၼၼ်ၼႆဢႃႈ။ ၼိုင်ႈၵေႃႉၼႆႉ တူၵ်းၵႃႈႁိုဝ် ၼိုင်ႈၵေႃႉၼႆႉ တူၵ်း 30,000 ဝႃႈၼႆ မၢင်ၵေႃႉ တေၸၢင်ႈတၢင်ႇ 200,000 မၢင်ၸၢင်ႈၵေႃႉ ၸၢင်ႈတၢင်ႇ 100,000။ ၵေႃႈ ပေႃးမႃးၽႅၼ်ႉၵၼ်ၶႃႈၼႃႈ ၶိုၼ်းမႃးတႅၵ်ႇတူၺ်း ၸိူဝ်းၼႆႉမႆႈႁႅင်း ၸိူဝ်းၼႆႉဢမ်ႇမႆႈ ၵေႃႉၼႆႉၵေႃႈမႆႈၼႆ ယိုတ်းဢိတ်းလႄႈ ၶိုၼ်းဢမ်ႇပႃးမၼ်းၸိူဝ်းမႆႈၼၼ်ႉၶႃႈ။ ႁဵတ်းၼႆ ၸၢင်ႈၼိုင်ႈၵႂႃႇ ၼၼ်ႉၼႃႇ ၸၢင်ႈ 1 ပီၶႃႈၼႃႇ။ ၵေႃႈ ပေႃးမႃး 7-8 လိူၼ်ၼႆႉ ပေႃးၵူႈၵႂႃႇၶႃႈ ၵေႃႈယၢမ်ႈႁိုဝ်ဝႃႈ ၶႂ်ႈၵူႈငိုၼ်းသႅၼ် လႆႈ 20,000 30,000 ၸၢင်ႈပဵၼ်ၸိူင်ႉၼၼ်ၼႃႇ။ ၼၼ်ႉ တေႃႇထိုင် 8 လိူၼ်ၼႃႇ။ ပေႃး 8 လိူၼ်ၶိုၼ်ႈၵႂႃႇတႄႉ ပေႃးၵူႈၵႂႃႇၶႃႈ ၵူႈတီႈတီႈ ၵူႈပၢင်ပၢင်ဢႃႈ။ ယဝ်ႉၵေႃႈ ၵူၼ်းဢၼ်တေၸၢင်ႈဢွၵ်ႇတႄႉၵေႃႈ တေၸၢင်ႈဢွၵ်ႇၼႂ်း 3 ပီမႃးၽၢႆႇၼႆႉ။ ယွၼ်ႉၼင်ႇၼႆ တၢင်းႁဝ်းၵျႃႇၵၢၼ်ၼႆႉ တၢင်းလႆႈၶီႈၼႆႉ ဢမ်ႇမျႃႉၵၼ်။ တၢင်းႁဝ်းၶႂ်ႈၵူႈလႄႈ တၢင်းႁဝ်းလႆႈၵူႈသမ်ႉ ဢမ်ႇမျႃႉၵၼ်။ ဢမ်ႇမိူၼ်ၸႂ်လႄႈ တေဢမ်ႇၸႂ်ဢမ်ႇယၢဝ်းလႄႈၵေႃႈ ယွၼ်းထွၼ်တူဝ်ၵေႃႈ တေမီးၶႃႈ။ မွၵ်ႈ 3 ပီမႃးၽၢႆႇၼႆႉ ၵူၺ်းၵႃႈ ပေႃး 3 ပီ မိူဝ်ႈၽၢႆႇၼၼ်ႉတႄႉ ယွၼ်းသိုဝ်ႉဢဝ်ၸၢၵ်ႇဢုပ်ႇမႃး မႃးမီး ငိုၼ်းမႃးမီးသႅၼ်ၵေႃႈ ယွၼ်းပၼ် 200,000 မၼ်းၶႂၢမ်းဢဝ်ၶႃႈ။ ပေႃးမွၵ်ႈ 3 ပီ မိူဝ်ႈၽၢႆႇၼၼ်ႉ ၸႂ်ႉမၼ်းဢွၵ်ႇၵေႃႈ မၼ်းဢွၵ်ႇၶႃႈ။ ပေႃး 3 ပီမႃးၽၢႆႇၼႆႉၼႆႉ ၵႆႉလႆႈႁၢင်ႈသီး ယႃႇပေဢွၵ်ႇ ယဵၼ်းလႆႈပဵၼ်တႅမ်ႈၶမ်း ယဵၼ်းလႆႈပဵၼ်လမ်းမႆႉၶဝ်ႈဢႃႈ။ ၽႂ်ၶႂ်ႈပဵၼ်သင်ပဵၼ်ၼႆၵေႃႈ ယဵၼ်းလႆႈ ၶႂ်ႈဢွၵ်ႇၵၼ်ၼႃႇ ၼႆၵေႃႈမီးၵၼ်ၼႃႇ ၼႆၵေႃႈပၼ်ဢွၵ်ႇၵေႃႈမီးဢႃႈၶႃႈ။ မိူဝ်ႈၼႆႉၵေႃႈ ယင်းမူတ်းဢႃႈ ဢၼ်ႁဝ်းသလၢင်းတႄႉ ၶႂ်ႈဝႃႈ ဢၼ်ၶႃႈၶွင်သလၢင်းတႄႉ ဢပဵၼ်ၵိုတ်းဢၼ်ၵျၢမ်ႇၼႆႉ ဢမ်ႇမီးၵႃႈႁိုဝ်။ ပေႃးဝႃႈ ဢၼ်ၵိုတ်းဢၼ်ၵျၢမ်ႇၼႆႉ ပီႈၼွင်ႉၶဝ် ဢၼ်ၼိုင်ႈၶမ်ဢူၵ်းၶမ်ၸႂ် ၶႂ်ႈထၢမ်ဝႃႈ ၸိူင်ႉၼႆ ၼွင်ႉၶဝ်ၸိူင်ႉၼႆၵေႃႈ ၶႅမ်ႉၵႂႃႇ သင်ၸိူဝ်ႉထၢမ်ၼႆ ဢွၵ်ႇမႃးလႆႈၵၼ်ၼႃႇ ၵေႃႈဢမ်ႇထၢမ်ၼႃႇ။ သွင်ၵေႃႉသမ်ႉတၼ်း ၵေႃႉၼိုင်ႈသမ်ႉတၼ်းၼေႃႈ မၼ်းၵေႃႈသမ်ႉၶႂ်ႈၸူးၼႆ ၶႂ်ႈၸူးၵေႃႉလဵဝ်ၼၼ်ႉ မႃးၸူးပၼ်လႄႈ ဢေႃႈ လႆႈၶႃႈ လႆႈၶႃႈ လႆႈၶႃႈ။ ၵေႃႉလဵဝ်ၵူႈၼႆႉ ၶႂ်ႈဢဝ်ၽၢၵ်ႇမႃးပၼ်ၶႃႈၼႃႇ။ ၵေႃႈ မိူၼ်ၸိူင်ႉဢဝ်ၸၢၵ်ႇဢုပ်ႇမႃးတင်းႁႃႈဢုပ်ႇ ၵေႃႈ ၵႃႈမိူဝ်ႈႁဝ်းႁႃႈၵေႃႉၼႆႉၵေႃႈ ၶႂ်ႈႁႂ်ႈပဵၼ်ငိုၼ်းၼႅပ်ႇလဵဝ် ၶႂ်ႈႁႂ်ႈၵေႃႉၼႆႉ 3,000 ၼႆၵေႃႈ ယၢပ်ႇၼေႃႈ၊ ၵေႃႉၼႆႉ 4,000 ယၢပ်ႇႁႂ်ႈၼႆ ၵေႃႈ ယၢင်ႈတီႈၽူႈမၢႆၼႆႉ မၼ်းႁဵတ်းၵၼ်ၵမ်ႈပပ်ႉပပ်ႉဝႆႉၶႃႈၼႃႇ။ ယဝ်ႉ တီႈၼႆႈၵေႃႈ တေၸႂ်ႉတူင်ႇၵိၼ်ႇ တူင်ႇၵိၼ်ႇၶပ်ႉၶဝ်ႈထႅဝ်ၼၼ်ႉၼႃႇ။ ပေႃးၶႃႈပႃးမႃး ႁႃႈၵေႃႉဢုပ်ႉၼႆၵေႃႈ ပေႃးမႃးၸဝ်ႉၼႆၵေႃႈ လႆႈတူဝ်ၵိၼ်ၸဝ်ႉဝႃႈ ၼႆ တေသွႆႈဢဝ်တူဝ်ၵိၼ်ၼႃႇ ဝၼ်းၼိုင်ႈ သွင် သၢမ်ၼႃႇ ၼိုင်ႈဝႆႉတၢင်းၼွၵ်ႈၼၼ်ႉၼႃႇၼႃႇ ႁဵတ်းၵရႅပ်ႉၼႆၵေႃႈ သွႆႈဝႆႉတီႈၽၵ်းတူ ပေႃးမႃးၸဝ်ႉဢွၼ်ႇ ၸၼ်ဢဝ်ၼႃႇ ဝၼ်းၼိုင်ႈႁေ ပေႃးမႃးတီႈၼႆႈ မိူၼ်ၸိူင်ႉႁဝ်းၶႃႈ တေၶပ်ႉတီႈၼၼ်ႈၼႃႇ ၽၢၵ်ႇပုၼ်ႉသဝ်လႆႈလိူဝ်သေ ၵုမ်ႇမၢႆလႄႈ ၵူၼ်းၵေႃႉမႃး ၵေႃႈဢဝ်တႃၶဵၼ်တပ်ႉဝႆႉၼႆၵေႃႈ ပေႃးၼမ်ႇပၢတ်ႈၼိုင်ႈ တၼ်းဢဝ်ၶႃႈမႃးၶႃႈၼႆ ၼမ်ႇပၢတ်ႈၼိုင်ႈၶဝ်ႈ ၼမ်ႇပၢတ်ႈသွင်ၵေႃႈလႆႈၶဝ်ႈ ၼမ်ႇပၢတ်ႈသၢမ်ၵေႃႈလႆႈၶဝ်ႈ ၵမ်း ပေႃးၶဝ်မႃးလၢတ်ႈၵေႃႈလႆႈ ၼမ်ႇပၢတ်ႈယဝ်ႉၼၼ်ႉၶႃႈၼႃႇ။ ၵေႃႈယွၼ်ႉၶိုၼ်းပိူၼ်ႈၸၢင်ႈၶဝ် ပိူၼ်ႈၼမ်ႇပၢတ်ႈၶဝ် ပေႃးၶႂ်ႈ ပေႃးမီးၵၢၼ်ၵေႃႈ မႃးၸဝ်ႈၸဝ်ႈ မႃးၼမ်ႇပၢတ်ႈၸဝ်ႈၸဝ်ႈဢႃႈ။ ပေႃးယဝ်ႉၼႆ ၼမ်ႇပၢတ်ႈႁႃႈယဝ်ႉၶႃႈ ၼမ်ႇပၢတ်ႈႁူၵ်းမႃးလႃႈၼႆ မႃးၼႆ မႃးၸဝ်ႈ သမ်ႉၸၼ်ဢဝ်တူဝ်ၵိၼ်ၼႆႉ ၵႂႃႇလႄႇဝႆႉလႃႈ။ ပေႃးၶႃႈ ၼမ်ႇပၢတ်ႈႁူၵ်းၵေႃႈ ပေႃးမႃးၼႆ ပေႃးလႆႈဝႃႈ ၼမ်ႇပၢတ်ႈၸဵတ်းၶိုၼ်းၶဝ်ႈယဝ်ႉ ၼမ်ႇပၢတ်ႈပႅတ်ႇၶဝ်ႈ ၼမ်ႇပၢတ်ႈၵဝ်ႈၶဝ်ႈ ၼမ်ႇပၢတ်ႈႁူၵ်းမႃးဢဝ်ၶႃႈ ၽွမ်ႉ မၼ်းၶိုၼ်းတူၵ်းပႃႈလင်မၼ်းမူတ်းယဝ်ႉၼႆၼႃႇ။ ပေႃးမၼ်းပႂ်ႉဝႃႈ မၼ်းၶိုၼ်းတူၵ်းပႃႈလင်မူတ်းယဝ်ႉၶႃႈ။ လႄႈ ၶႂ်ႈဢဝ်တူဝ်ဢၼ်ႁဵတ်းၵၢၼ်ၼႆႉမႃးၵူႈ မၢင်တီႈၵေႃႈတေ ဢႃႇယု 16 ၶိုၼ်ႈၼိူဝ် ဢဝ်တီႈၼႆႈမႃးၵတ်းဝႆႉၸိူင်ႉၼၼ်လႆႈၶႃႈၼႃႇ။ မၼ်းယူႇတီႈၼႆႈ တူဝ်တီႈၼၼ်ႈဝႆႉၵေႃႈ ၼၼ်ႉလႆႈၵေႃႈ ဝႆႉသူၼ်ၵၢႆၼႃႇၶႃႈ။ ယႃႇႁဵတ်းၵျွင်းႁဵတ်းႁိူၼ်းၼႆ ဢၼ်ၼႆႉယႂ်ႇၼႆႉ ဢီႈသင်ၶႃႈ။ ဢၼ်ၼႆႉယႂ်ႇတႄႉ ဢၼ်ၼႆႉယႂ်ႇယင်းမူတ်းဢႃႈၼႃႇ။ သဝ်ႁႃႈ ႁူၼ်းႁႃႈ ၶႃးႁႃႈ ၼႆၵေႃႈၼႃႇ တီႈၵေႃႈမီးဢႃႈ မိူဝ်ႈလဵဝ်ၼႃႇ။ လူဝ်ႇပိုၼ်ႉမၼ်း ပိုၼ်ႉၵေႃႈမီးဢႃႈ မိူဝ်ႈလဵဝ်ၼႆႉ ပိုၼ်ႉၼႆႉၼႃႇ။ မၼ်းႁဝ်းလႆႈတႄႇဢႃႈ လႆႈပူၵ်းဢႃႈ လႆႈပူၵ်းဢၼ်ၼၼ်ႉ ဢီႈသင်တင်း လူဝ်ႇပူၵ်းသဝ် ၵေႃႇမတီႇၼႆႉ ပဵၼ်သဝ်ဢႃႈ ၽူႈတႅမ်ႈၽူႈမၢႆၼႆႉ ၵွပ်ႈၼၼ်လႄႈ ၽူႈတႅမ်ႈၽူႈမၢႆၼႆႉ ၵမ်ႈၼမ်ၼႆ တေဢမ်ႇလႆႈၵိၼ်ငိုၼ်းလိူၼ် မိူဝ်ႈ 1 ပီ 1 ပီ 2 ပီမႃးၼႆႉ ပဵၼ်ၸေႇၼႃႇဝုၼ်ႇထၢၼ်းဝႆႉ။ သင်ဝႃႈမႃးၶဝ်ႈၵေႃႈ ၵဝ်ၶႃႈပဵၼ်ၽူႈမၢႆဝူင်းမဵတ်ႉတႃႇယဝ်ႉ ၵဝ်ၶႃႈယွၼ်းလူတ်ႉၼႃႈႁိူၼ်းၼႆၵေႃႈ ၶီႈၵေႇၶဝ်ၽႃႉမၼ်းၵေႃႈၼၼ်ႉ ၵေႃႈယၢင်ႇၼႆ မၼ်းဢၼ်မႃးၼႆႉ ၵေႃႈဝႆႉၸွႆႈထႅမ်ၵုသူဝ်ႇလႄႈၼႃႇ။ ၵေႃႈပေႃးထိုင်မႅင်ႇၶီႈငိုၼ်း 1 ပီၼၼ်ႉ ဢဝ်ၶီႈငိုၼ်းၼႆႉ တႅပ်းတတ်းလႄႈ ယွင်ႈယေႃးပၼ် မၢင်တီႈၵေႃႈ ယွင်ႈယေႃး 30,000၊ မၢင်တီႈၵေႃႈ ယွင်ႈယေႃး 40,000၊ မၢင်တီႈၵေႃႈ ယွင်ႈယေႃး 20,000။ ဢဝ်ၶီႈငိုၼ်းႁဝ်းလႆႈၶႃႈ။ ပေႃးယွင်ႈယေႃးပၼ်ၽူႈမၢႆၼိုင်ႈၵေႃႉၼႆ ပၼ်ၵေႃႉ 30,000 30,000 ၼႆၵေႃႈ ႁဵတ်းပွၵ်ႈၶွပ်ႈၶူပ်ႇၼိုင်ႈပွၵ်ႈ တွၼ်ႈသူးပၼ်ၵၼ်ၼိုင်ႈပွၵ်ႈ ၸၢင်ႈၼႆႉ ဢမ်ႇၸႂ်ႈ ၶွင်ဝႃႈယွင်ႈယေႃး ၶွင်ၵျေးၸူး ၵုၼပူႇၸႃႇ ၶွင်ၵျေးၸူးပိင်ႇၺႃႇၼႆၶႃႈ။ ၵူၺ်းၵႃႈ ဢၼ်ယွင်ႈယေႃးၼၼ်ႉၵေႃႈ ပေႃးမၼ်းၶတ်းတူၺ်းၼႆ ပေႃးၵိၼ်ၸၢင်ႈ ၵိၼ်ၼႆ ၼိုင်ႈဝၼ်းၵႂႃႇၼႃႇ ၼိုင်ႈဝၼ်း 3,000 ၼိုင်ႈဝၼ်း 3,000 ၼႆႉ ပေႃးဢဝ်ငိုၼ်းလိူၼ်မႃးၼႆၵေႃႈ ပေႃး 10 လိူၼ်ၵေႃႈ တေတူၵ်း 1 လိူၼ် 3,000 ၼႆၵေႃႈၼႃႇ 3,000 ပေႃးယွင်ႈယေႃးၼႃႇ 40,000 ၼႆၵေႃႈ တေတူၵ်းၵႂႃႇ 3,000 ပၢႆၼၼ်ႉၼႃႇ 1 လိူၼ်ၼႃႇ။ ပေႃးၼႆ သင်ၸိူဝ်ႉဝႃႈ သွၼ်ဝႃႈပဵၼ်ငိုၼ်းလိူၼ်ၼႃႇ 1 လိူၼ်ၼႆႉ တေတူၵ်းမွၵ်ႈ 3,000 ၼႆၵေႃႈ ၸွင်ႇဢေႇၶႃႈ။ ပေႃးၼႆ ၸေးၼၼ်ႉ လုင်းၼႆႉ ပိူၼ်ႈၵႃႈ 3,000 ၵေႃႈၼႃႇ ႁဝ်းပဵၼ်ၸေးဝူင်းမဵတ်ႉတႃႇၼႆႉ သမ်ႉလႆႈဝၼ်း 3,000 ၼႃႇ။ ဝၼ်း 3,000 1 လိူၼ် 1 လိူၼ်ၼႆႉ ႁဝ်းမႃးႁဵတ်းၵၢၼ် 1 ဝၼ်းၼႆႉၶႃႈၼႃႇ။ ဝၼ်းတီႈတႄႉတႄႉဝႃႈၼၼ် 1 လိူၼ်ၼႆႉ 1 ဝၼ်းၼႆႉ ဢေႃႈ 1 ဝၼ်းၼႆႉ ဢေႃႈ ၼိုင်ႈၼႆႉ လႆႈၵုသူဝ်ႇၼိုင်ႈပုၼ်ႈၼႆဝႃႈ။ ပေႃးမႃးၵူႈၵႂႃႇၸဝ်ႈ လႆႈၵုသူဝ်ႇသွင်ပုၼ်ႈ၊ ၶႂ်ႈၵူႈလႄႈသမ်ႉ လႆႈၵူႈလႄႈ ၵုသူဝ်ႇသၢမ်ပုၼ်ႈၼႆဝႃႈၼႃႇ။ ၵေႃႈဝႃႈမႃးပွၵ်ႈၶိုၼ်း ပေႃးတၢင်းမႆႈႁဝ်း ပဵင်းပိူၼ်ႈလႄႈ ႁဝ်းၶၢမ်ႇယိုတ်းပၼ်ပိူၼ်ႈ ပဵၼ်မႁႃႇၵရုၼႃႇ လႆႈၵုသူဝ်ႇသၢမ်ပုၼ်ႈ။ ၵူၼ်းဢမႃႉၶၢမ်ႇသမ်ႉ လႆႈၵုသူဝ်ႇသီႇပုၼ်ႈၼႆဝႃႈ။ ပေႃးၵေႃႉၼိုင်ႈတေၵူႈငိုၼ်းၼႆ ပေႃးၵူၼ်းႁဝ်းဢွၼ်ၵၼ်ဢမႃႉၶၢမ်ႇမၼ်းၼႆ မၼ်းၸၢင်ႈပူၼ်ႉတုၵ်ႉၶ။ ၵွပ်ႈၼႆ ႁဝ်းၸူႉထိုင်ၸူႉယူႇ သမ်ႉၶၢမ်ႇဢမႃႉၶၢမ်ႇပိူၼ်ႈၵေႃႈ ဢမ်ႇၶႂ်ႈပဵၼ်။ ၶႂ်ႈဢွၼ်ၵၼ်ငၢမ်ႈပိုင်ႈၵူၺ်း ၵူၺ်းပိုင်ႈငၢမ်ႈ ၵေႃႈပိုင်ႈမႃး မႃးပိုင်ႈၵဝ်ႇ ၼႆၼႆႉၶႃႈၼႃႇ။ သထေးၵေႃႈ ၶႃႈမီးယူႇႁိူၼ်းတႅၵ်ႈၵေႃႈ ၶႃႈမီးယူႇၵႃး ၵေႃႈမူႇၶဝ်မႃး ဢမႃႉၶၢမ်ႇ ၸႂ်မဵဝ်းၼၼ်ႉၶႃႈၼႃႇ။ ပွင်ႇဝႃႈ လင်ၶၢင်ႈၼွၵ်ႈၼႆႉ ၵူဝ်မၼ်းယုပ်ႈယွပ်ႈၵၼ် မိူၼ်ၸိူင်ႉ ဢမႃႉၶၢမ်ႇၼႆႉ ၶႂ်ႈႁိူၼ်းတေႃႇႁိူၼ်း မၼ်းၶဝ်ႈၵၼ်ၼႃႇ။ မိူဝ်ႈလဵဝ် ႁဝ်းမႃးဝႆႈၽြႃး ႁဝ်းၵႂႃႇသၢင်ႈႁူမ်ႈၶေႃႈ ၵွင်ႇၵေႃႈ ႁႂ်ႈၶီႈၵၼ်ဢဝ်ဝႆႉ ႁဝ်းၶဝ်ႈဢွၵ်ႇ လၢတ်ႈၵေႃႈ ၵေႃႈမီးၼၼ်ႉၼႃႇ။ လႄႈ ဝူင်းမဵတ်ႉတႃႇၼႆႉ ယွၼ်ႉပိူဝ်ႈ ဝူင်းၵိၼ်ၵၼ် မၼ်းပဵၼ်လႆႈ တိုၼ်းလူဝ်ႇလႆႈဝူင်းၼႆႉၵေႃႈ မီးလူတ်ႉမီးၵႃး မီးတႄႉ ၵူၼ်းၼႃႈယႂ်ႇယႂ်ႇၵေႃႈ တိုၼ်းလူဝ်ႇလႆႈဝူင်းဢႃႈ။ ၵူၼ်းၽၢၼ် ဢမႃႉၶၢမ်ႇၵေႃႈလႆႈ မၼ်းဢမႃႉၶၢမ်ႇ ၵူၼ်းၽၢၼ်ၵေႃႈလႆႈ ပွင်ႇဝႃႈ ငၢမ်ႈၵူႈၵူၼ်း ၵူၼ်းငၢမ်ႈၼႆၵေႃႈ ဝၼ်းၼႆႉ ပေႃးမႃးၸူး လႆႈၵုသူဝ်ႇၼိုင်ႈပုၼ်ႈ၊ ပေႃးမႃးၵူႈ လႆႈလၢႆပုၼ်ႈၶႃႈ၊ သွင်ပုၼ်ႈ။ ၶႂ်ႈၵူႈလႄႈ လႆႈၵူႈ သၢမ်ပုၼ်ႈ။ ဢမႃႉၶၢမ်ႇ သီႇပုၼ်ႈ။ ၽူႈတႅမ်ႈၵူၼ်းမၢႆ ၵေႃႇပွင်ၵၢၼ် လႆႈၵုသူဝ်ႇႁႃႈပုၼ်ႈ။ ဢၼ်မႃးႁဵတ်းၸိူင်ႉၼႆ လႆႈၵုသူဝ်ႇႁႃႈပုၼ်ႈ။ ယွၼ်ႉပိူဝ်ႈမႃးပႃးတၢင်းပိင်ႇၺႃႇ မႃးၶဝ်ႈတၢင်းၼႆႉ ပေႃးႁဵတ်းၸရေးဢွၼ်ႇ ၸရေးဢႅၼ်ႇၸိူင်ႉၶႃႈၼႆႉ ႁူၵ်းၵူႈၼႆဝႃႈ။ ၵေႃႈၼႆႉ မၢင်တီႈၼႆႉ ပိူၼ်ႈႁဵတ်း ပိူၼ်ႈဝႃႈၼွၼ်းၶုၼ်ၵၼ်ၼႃႇ၊ ၶႃႈလႆႈၶုၼ်ၼႂ်းၶုၼ်မုၵ်ႉၶဝ်ၼႃႇၶႃႈ။ ပေႃးမႅၼ်ႈဢႃႇ သူလႆႈၼွၼ်းၶုၼ်ၼႆႉ ဝႃႈၶႃႈလႆႈၶုၼ်ၼႂ်းၶုၼ်မုၵ်ႉၵေႃႈ မိူဝ်ႈလဵဝ်ၼႆႉ ဝႃႈပဵၼ်ၶုၼ်ၶီႇသင်ႇၵေႇ လွင်ႈငၢႆႈတႄႉ ထိုင်ဝႃႈ လၢင်းၶိူဝ်းၶႃႈ ၼမ်ႉၶမ်း တၢင်ႉယၢၼ်း မိူင်းၵုၼ် မိူင်းမိတ်ႈ ၶီႇသင်ႇၵေႇၵၼ်ၼႃႇ ၵႃႈတေပဵၼ်ဝူင်းမႅတ်ႉတႃႇၼႃႇ။ ပီၵၢႆ ငႃးၵျၢမ်ႇတဵၼ်း မႃးႁူပ်ႉထူပ်းပီႈၼွင်ႉႁဝ်းတီႈၼႆႈ ၶႃႈၵႂႃႇၽႃႇၺႃးလုင်းၼေႃႈ ဢဝ်ၶုၼ်ၽွၵ်ႈဢတိူဝ်ႉ ၸပ်းပွတ်ႇၵၼ်ၼႃႇ ယႃၸွတ်ႇယႃၸေး ပဵၼ်ၽေးလူင်တႄႉတႄႉလႄႈ မႃးၶိုၼ်ႈႁူင်းယႃလႃႈ သဵဝ်ႈၵေႃႈ သဵၼ်ႈၼိုင်ႈ 10 သႅၼ်ပၢႆ လူမ်းၼွၵ်ႈ ဢၼ်ဝႃႈ မႃးၽႃႇယႃႉလူမ်းၼွၵ်ႈ ဢၼ်တိူဝ်ႉယႃႉပွတ်ႇၼၼ်ႉၼႃႇ ၵေႃႈၵႄႈၽႃႇၵူၼ်းၽႃႇၶၢၼ်ႉၽႃႇယႃႉၼၼ်ႉ ဢၼ်တီႈၼႆႈၼႆႉၵေႃႈ တႃႇတေ တႄႉၼၼ်ႉၵေႃႈလီၶႃႈ။ ၵူၺ်းၵႃႈ ဢဝ်ပႃးၸိူင်ႉၼၼ်မႃး ၵေႃႈတေမီးတူၺ်း ဢီႈၼေႃႈ တူၺ်းၼႆႉၵေႃႈလီ။ ၵေႃႈၽႅဝ်ႁဝ်းဝႃႈ ၸွင်ႇတႄႉဢမ်ႇတႄႉၼၼ်ႉၼႃႇ။ ၵေႃႈၽႅဝ်ၶႂ်ႈၵေႃႈ ၵူၼ်းၼိုင်ႈၵူၼ်းလၢႆ ပေႃးမိူၼ်ၸိူင်ႉတီႈဝၢၼ်ႈၼွၵ်ႈတႄႉၵေႃႈ ဢမ်ႇလူဝ်ႇသင်ၵေႃႈမီးၵႂႃႇ။ ၶဝ်ၵေႃႈႁူႉၵၼ်မူတ်းမူတ်းၶႃႈၼႃႇ ထိုင်ဝၢၼ်ႈၼွၵ်ႈ ယဝ်ႉၶိင်းၵေႇမူတ်း ယဝ်ႉၸဝ်ႈသြႃႇမူတ်း ယဝ်ႉႁဝ်းၶႃႈ တင်ႈတႄႇဢဝ်တင်းသီႇပွၵ်ႉသီႇယွၵ်ႇ ဝႃႈပဵၼ်ၵူၼ်းယူႇတႄႉဢမ်ႇတႄႉၼႆႉ ႁဝ်းၵေႃႈလူဝ်ႇလႆႈႁူႉၵွၼ်ႇ။ တႄႉႁဝ်းၶႃႈယူႇယမ်ၵၼ်ၸႂ်ႈ ပေႃးလူင်းလႄႈ ႁဝ်းၶႃႈပဵၼ်ၶၢတ်ႇယူႇႁိူၼ်း ႁဝ်းၶႃႈယူႇတႄႉၼႆ ဝႃႈလႃႈသိုဝ်ႈသိုဝ်ႈ မႃးၶဝ်ႈၸွမ်းလႆႈယူႇ။ ပေႃးၵႃႈမၼ်းလႆႈယူႇ ၸုတ်ႈယွမ်းလွင်ႈၵူၼ်း ၵႃႈႁဝ်းပႆႇတႄႉၼၼ်ႉၶႃႈၼႃႇ။ ပေႃးသမ်ႉၸိူဝ်းႁဝ်းႁဵတ်းၵႂႃႇႁဵတ်းၵႂႃႇ ဝၼ်းၼိုင်ႈမႃးၼႆႉ မီးဢလၢင်း ပိူၼ်ႈၵေႃႈယူႇယမ်ႁဝ်း ႁဝ်းယူႇယမ်ၵၼ်ၼႃႇ ၵေႃႇသၢင်ႈလွင်ႈယူႇၼမ်ၶႅမ်ႉမႃးၼႆႉၵေႃႈ ထုၵ်ႇလႆႈၵူႈၵေႃႉလႆႈၵူႈဢဝ်ၶႃႈ။ မၼ်းၵေႃႈမႆႈၸႂ်သင်ၵႃႈ မိူဝ်ႈလဵဝ်ၸႃႉတေမၼ်းဝႆႉ ၵူၺ်းၼႆၵၼ်ၼႃႇ။ ၵေႃႈၼၼ်ႉလႄႈ ႁဝ်းၶႃႈၶႂ်ႈထၢမ်ပေႃးၶႃႈတႄႉလႄႈ မိူဝ်ႈၼႆႉ ၵၢင်ဝၼ်း 1 မူင်း ဢွင်ႈတီႈမၼ်းၵေႃႈထၢမ်လႆႈ။ ဢွင်ႈတီႈမၼ်းၵေႃႈ ဢွင်ႈတီႈမၼ်း ၵေႃႈ ၵမ်ႈၼမ်ဝႃႈၼၼ်ၼႃႇ ပဵၼ်ၵျွင်းၵဝ်ႇၵျွင်းမႂ်ႇၼႆၵေႃႈ မၢင်တီႈၼႆႉ ၵျွင်းၵၢင်ၼႆႉ ပဵၼ်ၵျွင်းပွၵ်ႉႁဝ်းလူင် တၢင်းၼၼ်ႉ ပဵၼ်ၵျွင်းပွၵ်ႉၶဝ်ၼႆ ၸႂ်ႈဝႃႈၼၼ်။ ပေႃးပဵၼ်ႁဝ်းလူႇတၢၼ်းၼႂ်းသႃႇသၼႃႇၼႆႉ မၼ်းပဵၼ်ၵျွင်းပွၵ်ႉၶဝ် ပဵၼ်ၵျွင်းပုတ်ႉထၽႃႇသႃႇၼႆႉ။ ပေႃးမႃးၸူးတီႈၼႆႈ တၢင်ႇၼၼ်ႉၼႃႇ မႃးၸူးတီႈၵျွင်းၶဝ်လူင် တီႈတႄႉ ပွၵ်ႉၶဝ်ၵူၼ်းၼမ် ၵႆႉလႆႈဝႃႈၼႆၵေႃႈ ၶႂ်ႈႁႂ်ႈတိုၵ်းပဵၼ်လွင်ႈပွၵ်ႉၵႂႃႇပွၵ်ႉမႃးၵွၼ်ႇၼႃႇ။ မိူဝ်ႈလဵဝ်ပဵၼ်ဝူင်းလဵဝ်ၵၼ်ၼႃႇ ႁဝ်းၶႂ်ႈႁဵတ်းတီႈလႂ်သင် ၵူႈၵေႃႉလူဝ်ႇလိူၵ်ႈၸိူင်ႉၼၼ်ၼႃႇ။ ယိူင်းလႄႈၶႃႈ ယိူင်းဝႆႉၽြႃးလူင်ၶႃႈၼေႃႈ ၼႂ်းၵျွင်းၽြႃးလူင်ၶႃႈၼႃႇ ၵႃႈၼၼ်ႉၸူႉၵၼ်လႆႈၶႃႈ တွင်ႈလႆႈၸႂ်ၶႃႈ။ ပေႃးဝႃႈၵႃႈတီႈႁဝ်းမႃးၸူႉတီႈၵျွင်းလူင်ႁဝ်းၶႃႈ ႁဵတ်းတီႈၼႆႈမႃး ပေႃးမၼ်းတေမီးၵၢၼ်လူႇၵၢၼ်တၢၼ်းသေၼင်ႇလွၵ်းၶႃႈၼႃႇ ၵေႃႈမႃးၸူႉၵၼ်ၸိူင်ႉၼၼ်ၶႃႈ။ ပေႃးလႆႈၵျွင်းၽြႃးလူင်ႁဝ်းလႄႈ ႁဝ်းၸင်ႇလႆႈၼိုင်ႈပွၵ်ႈၼိုင်ႈပွၵ်ႈၼႆ ႁဝ်းၸူႉၵၼ်ၼႂ်းၼၼ်ႉၼႆၶႃႈ။ ပေႃးဝႃႈႁဝ်းၶႃႈတေယိူင်းၸူးဝႆႉၵမ်ႈၽွင်ႈၼႆ ၶႂ်ႈပဵၼ်မိူၼ်ၼႆၼႆၶႃႈၼေႃႈ၊ ၵၢင်ဝၼ်း 1 ၼၢႆႇၼႆၶႃႈ 6 ၶၢဝ်းၼႆႉ ၸင်ႇတေၶိုၼ်ႈပဵၼ်မႃးၼႃႇ။ 1 မူင်းၶႃႈ မိူဝ်ႈၵိၼ်ၶဝ်ႈၶိုၼ်းမႃး ၶဝ်ႈမႃးၼႆႉ ၶိုၼ်းမိူဝ်းၽွမ်ႉၵၼ်မႃးတႄႉၶႃႈ။ ဢၼ်ၶိုၼ်းမႃးတူဝ်ၼႆႉၼႆႉ 2 ၼၢႆႇၵေႃႈ ၶဝ်တေမီးၼႂ်းၽြႃးလူင်ၼႆႉၶႃႈ တေပဵၼ်ၶႃႈ။ ၶႃႈ ဢဝ်ၼႂ်းဝဵင်းၼႆႉ လႆႈၸူးဝၼ်း ပၼ်ၸူးဝၼ်းဝႆႉယူႇ။ ၸႃႉၸၢမ်းလႆႈဝႃႈ ပၼ်ၸူးၸူးၼႆဝႃႈလႆႈၵၼ်ၼႃႇ။ ၶဝ်တေပၼ်ၸူးဝႆႉ မိူဝ်ႈၼႆႉ ပၼ်ၸူးၶႃႈ။ ပေႃးၵူၼ်းၼမ်ၼႃႇ ၸိူင်ႉၼၼ်ၼႆ ၶဝ်တေပၼ်ၸူးထႅင်ႈ ၵူၼ်းလဵဝ်။ မိူဝ်ႈႁိုဝ်းၵေႃႈ ႁပ်ႉ 3 ဝၼ်းၵေႃႈ မိူဝ်ႈႁိုဝ်းၼႆႉ ၶိုၼ်းၽွမ်ႉၵၼ်မႃး ၶွတ်ႇၵေႃႇမတီႇ ပၼ်ၸူးဢႃႈ။ ၶႂ်ႈမႃးၸူးၵႅၼ်ႇၼႃႇ ဢလႃးၶႃႈ ယွၼ်ႉမႃးၸူးၵူၼ်းမႅတ်ႉတႃႇလႄႈ ၶူဝ်မဵင်းတီႈၵၼ်ၵႂၢမ်း ၶႂ်ႈပဵၼ်ၼႃႇ ၵႂႃႇပၼ်ငိုၼ်းၸူးငိုၼ်းၸၢႆႇၵႂၢမ်း ၵူၺ်းၵႃႈ သမ်ႉဢၼ်ၼိုင်ႈ ၶႂ်ႈယွၼ်းတၢင်ႇဝႃႈ ဢၼ်မႃးၸူးၼႆႉ ၵေႃႈဢမ်ႇၸႂ်ႈဝႃႈ လိူၼ်ၼိုင်ႈ ၶၢတ်ႇၵႂႃႇၵေႃႈလႆႈယူႇၼႆၵႃႈ။ မိူၼ်ၸိူင်ႉဝႃႈ လိူၼ်ၼႆႉ လိူၼ်ၼိုင်ႈ ႁဝ်းမႃးၸူး ၵေႃႉၼႆႉၸူး 1000 ၵေႃႉၼႆႉၸူး 5000 ၵေႃႉၼႆႉၸူး 10000 ၼႆၵႃႈၼႃႇ။ လိူၼ်ၼႆႉ လိူၼ်သွင်မႃးၼႆႉ ပဵၼ်လႆႈ ဢဝ်သၢမ်ၵေႃႉၼႆႉ လုတ်ႈပႅတ်ႈမူတ်းယဝ်ႉၶႃႈၼႃႇ။ ထိုင်လိူၼ်သၢမ် ပေႃးၵမ်းသၢမ်မႃးၼႆႉ ၵေႃႉၸူး 1000 ၼႆႉ ၶိုၼ်းမႃးၶိုၼ်း 2000 ၼႆဝႃႈ။ မႃးၸူးပႃးတႃႇလိူၼ်ၼႆႉ ၵူၺ်းၵႃႈ ဢၼ်မၼ်းတတ်းလွၵ်းဝႆႉၸိူင်ႉၼႆၼႆႉ လွၵ်းၼႆႉဝႆႉႁႅင်းၼႆႉ တႃႇငိုၼ်းဢၼ် 1000 ဢၼ်လိူၼ်ၼႆႉၼႆႉ ပေႃးၽႄၶီႈမၼ်းမႃး မၼ်းသမ်ႉတေလႆႈပႃးၵႂႃႇယူႇ။ ၶီႈမၼ်းသမ်ႉဢမ်ႇတၼ်းမီးလႄႈ လူဝ်ႇလႆႈပႃးမႃးတႃႇၶီႈႁေ ၶီႈမၼ်းတူၵ်းလိုၼ်းတႃႇ 1000 ၼႆၶႃႈၼႃႇ။ ပွင်ႇၶႃႈၼႃႇ။ ပေႃးလုၵ်ႈ 1 လိူၼ် ပႃးမႃးတႃႇ 2 လိူၼ်ၼႆ တႃႇ 2000 မႃးၸူး လူဝ်ႇပႃးမႃးငိုၼ်းယၢပ်ႇငူၺ်ႇ ငိုၼ်းလူႇၶႃႈၼႃႇ။ ၼႆႉၼႆႉ ႁဝ်းၶႂ်ႈတမ်းၵႃႈၵေႃႈ လႅၼ်မႃးတီႈတမ်း 500 မႃးတီႈတမ်း 1000 ပေႃးႁဝ်းတမ်းၼိုင်ႈ 500 ၼႆၵေႃႈ ပႃးမႃး 2500 ၼႃႇ။ ပေႃးမႃး ပေႃးတမ်းၼိုင်ႈႁဵင်ဢဝ် ပေႃးၼႆၵေႃႈ လူဝ်ႇပႃးမႃးသၢမ်ႁဵင် တၢမ်ႇမၼ်းၼႆၵေႃႈဝႃႈၼႃႇ ၶီႈတူၵ်းၶိုၼ်း ၶီႈလဵၼ်းၽွင်းၼႆႉ ဢဝ်လႄႈ လႄႈဝႃႈ ငိုၼ်းၸွႆႈၵုသူဝ်ႇ ၼႆၼႆႉၼႃႇ။ ပေႃးၶၢတ်ႇ 1 လိူၼ် ပႃးမႃးတႃႇ 2 လိူၼ် ပၢႆငိုၼ်းၸွႆႈလိူဝ် ပၢႆငိုၼ်းယၢင်ႇၵုင်ႇမူၺ်ႇၼၼ်ႉၼႃႇ။ ယဝ်ႉ ၵေႃႉၼႆႉသမ်ႉၵေႃႈ သွင်ၵေႃႉၼႆႉ ၶၢတ်ႇပႅတ်ႈယဝ်ႉဢႃႈ။ ပေႃးပွၵ်ႈၵမ်းသၢမ်မႃးၼႆႉ ၼိုင်ႈ သွင် သၢမ် သီႇ ပေႃးၵမ်းသီႇမႃး ၵူၼ်းၵေႃႉၼႆႉ လႆႈၶိုၼ်းမႃးၸုၶိုၼ်းႁဵင်ဝႆႉဢႃႈ။ ဢၼ်ငိုၼ်းဢၼ်လိူၼ်ၼႆႉၼႆႉ တႃႇႁဵင်ၼႆႉၼႆႉ မီးၸရၢင်းၼႆႉမၼ်းၼႃႇဝႃႈ ၵႂႃႇမီးၼႂ်းၸရၢင်းမၼ်းၽုင်ဝႆႉၶႃႈၼႃႇ။ တႃႇ 2000 လႆႈ ငိုၼ်းမၼ်းတေတႅမ်ႈသႂ်ႇၼႂ်းၸႂ်ဢုပ်ႇမၼ်းၶႃႈ။ ပေႃးထႅင်ႈလိူၼ်မႃး ၶိုၼ်းၸုဢၼ် 1000 လႄႈ ယွတ်ႈတႃႇၵေႃႉၼႆႉ သမ်ႉမႃးၸု 5000 လိူၼ်ၼႆႉၵေႃႈၶၢတ်ႇ လိူၼ်ၼႆႉၵေႃႈၶၢတ်ႇ ၶၢတ်ႇလၢႆလိူၼ်ၼႃႇၶႃႈ။ 2 လိူၼ် လူဝ်ႇပႃးမႃးထႅင်ႈ 1 လိူၼ် 2 လိူၼ် 3 လိူၼ် လူဝ်ႇပႃးမႃး 15000 တေၶိုၼ်းတႅမ်ႈပၼ်မၼ်းၶႃႈၼႃႇ။ ပေႃးၶႄႇၶီႈမႃး တေလႆႈၶိုၼ်းၶီႈဢဝ်ၶႃႈၼႃႇ။ ၵူၺ်းၵႃႈ ၶီႈမၼ်းၵေႃႈ လူဝ်ႇပႃးမႃးၵွၼ်ႇၼၼ်ႉၼႃႇ။ ၶၢတ်ႇ 2 လိူၼ်ၵေႃႈ ပေႃးပၼ်ဝႃႈ 1 လိူၼ် 1000 ၼႆၵေႃႈ ပေႃးၼႆ လူဝ်ႇပႃးမႃး 2000 တၢမ်ႇမၼ်းၶႃႈၼႃႇ။ ဢၼ်တၢမ်ႇမၼ်းၼႆႉ ယွၼ်ႉပိူဝ်ႈမၼ်း ႁဝ်းမိူဝ်ႈၵူႈ ႁဝ်းၶႂ်ႈထွမ်ႇၼႆႉ ႁဝ်းဝႃႈ ငိုၼ်းၸွႆႈလိူဝ်ၵုသူဝ်ႇၼႆၵေႃႈလႆႈဢႃႈ။ ပေႃးၼႆ ပေႃးၶၢတ်ႇ 2 လိူၼ်ၼႆ ပႃးမႃးတႃႇ 3 လိူၼ်ၼႆ ပေႃးလိူၼ်ၼႆႉမႃး လူဝ်ႇၶိုၼ်းၸုၶိုၼ်းၼႆ ဝႃႈ 1000 ၼႆ ၼႆ လူဝ်ႇၶိုၼ်းၸုၵႂႃႇ 5000 ၼႆ ၸႂ်ႈၶႃႈၼႃႇ။ ယဝ်ႉ ပေႃးလိူၼ်ၼႆႉၼႆ ၵေႃႉၼႆႉသမ်ႉ လိူၼ်ၼႆႉၵေႃႈမႃး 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 ၶၢတ်ႇလၢႆလိူၼ်ၼႃႇၶႃႈ။ ပေႃးၶၢတ်ႇ 3 လိူၼ်ၼႆ ထွၼ်ၼႆဝႃႈ ထွၼ်ၶိုၼ်းၼႆ ငိုၼ်းၵႃႈႁိုဝ် ထွၼ်ပၼ် 11000 ၼႆဝႃႈ။ ဢဝ်ၵမ်လႅင်တႅမ်ႈႁႂ်ႈထွၼ်ၶိုၼ်းငိုၼ်း 11000။ ၵေႃႈႁႅင်းမၼ်းၸုမႃးလၢႆပီၵေႃႈ လၢႆလိူၼ်ၵေႃႈ ငိုၼ်းမၼ်းမီးၵႃႈၶိုၼ်းထွၼ်ၶိုၼ်းၼႆဢႃႈ။ ပေႃးဝႃႈၶၢတ်ႇ 3 လိူၼ်ထပ်းၵၼ် တေလႆႈဢွၵ်ႇယဝ်ႉၼႆဝႃႈ။ ၵေႃႈႁႅင်း ၶၢဝ်းတၢင်း 3 လိူၼ်ၼႆႉ ႁႃလႆႈငိုၼ်းႁူဝ်ႁဵင်ၼႆႉ ဢမ်ႇၸႂ်ႈၵၢၼ်ၼႃႇ မၼ်းၶႂ်ႈယိုၼ်ႈၼႆၼၼ်ႉၼႃႇ။ မၼ်းလႆႈပၼ်ၼိုင်ႈႁဵင်ၼႆဝႃႈ။ ဢၼ်ၼၼ်ႉလႄႈ ပဵၼ်ၸႂ်တႄႉ ဢမ်ႇၸႂ်ႈ။ ၶီႈၵေႃႈပၼ်ၶိုၼ်းဢဝ် 20000 ၸိုဝ်ႈမၼ်း ပိူၼ်ႈၽႄမႃးၼႃႇ။ မၼ်းလႆႈၵေႃႈထွၼ်ပၼ်မၼ်းႁႄၼႆဝႃႈ။ ဢၼ်ၼႆႉပဵၼ်ပၵ်းပိူင်ၶွင်ၶႃႈၼႃႇ။ ပေႃးယၢမ်းမိူဝ်ႈလိူၼ်ႁဝ်းမီး ႁဝ်းၵၢတ်ႈပႅတ်ႈၼႆ ဢမ်ႇလူဝ်ႇၸႂ်လဵၵ်ႉသင်။ ၵူၼ်းၼႂ်းၸုမ်းၼႆႉ ၵေႃႉၼႆႉမႃးႁွင်ႉၼႃႇ ၵေႃႉၼႆႉမႃးၸူးၼႆႉ ယႃႇပေၵႂႃႇယႃႉ ၶိုၼ်ႈၸႂ်မၼ်းလူး။ မီးပၼ်ႁႅင်းၸႂ်လႄႈ ပေႃးလိူၼ်တေမႃး မၼ်းၵေႃႈလူဝ်ႇပၵ်းပိူင်မႃး ၸူးၸႃႇ 2 လိူၼ်ၼႆႉယဝ်ႉ။ ပႃးမႃးငိုၼ်းယၢင်ႇႁူဝ် ၸဝ်ႈၶႃႈၼႃႇ။ ဢၼ်ၼႆႉ ၶႂ်ႈဝႃႈ ပၵ်းပိူင် ပၵ်းပိူင်ၵၼ် ၶႂ်ႈႁဝ်း ဢဝ်တေၶိုၼ်း တူၵ်းၶၢႆပၼ်ဢိတ်း ၵေႃႈၶႂ်ႈဝႃႈ လူဝ်ႇလႆႈၸူးၵူႈလိူၼ် ၵူႈလိူၼ်လူး ႁဝ်းၶၢမ်ႇၸဝ်ႈၼႆႉ မၢင်လိူၼ်ႁဝ်းမီးၵေႃႈ ပဵၼ်သင်ၼႆၼႃႇၵေႃႈ မႃးသႂ်ႇၼႆဝႃႈ ၶၢႆၶဝ်ႈၼႂ်းႁိူၼ်းၼႆႉ မႃးသႂ်ႇၼႆဝႃႈ ယင်းပဵၼ်ၶူဝ်ဝႆႉၶႃႈလႃႈ။ ဢေႃႈ မီးၶႃႈ။ ပေႃးၼႆၵေႃႈ ပေႃးၶဝ်ႈၼႂ်းႁိူၼ်းမီးမဵတ်ႉ သမ်ႉၸၢင်ႈလၵ်ႉဢၼ်ၼႃႇ သမ်ႉၸၢင်ႈၶၢႆလႄႈသင်ၼႃႇ ၶႂ်ႈလၵ်ႉႁႂ်ႈၶၢႆၼႆၶႃႈ။ ၶႂ်ႈလၵ်ႉၶၢႆၼႆၶႃႈ။ ပေႃးၼႆ ၶႃႈၶဝ်ၵမ်ႈၼမ်ၼႆႉ ပေႃးပွတ်းတၢင်းပွတ်းႁွင်ႇ ပိူၼ်ႈတေႁွင်ႉၶႃႈၶဝ် ၽူႈသႅင်ငၢၼ်းငွၵ်ႈၼႆၶႃႈ။ ၵေႃႈမႅၼ်ႈၶႃႈၶဝ် ၵႆႉၵႂႃႇတွၼ်ႈ ၽူႈသႅင်ငၢၼ်းငွၵ်ႈၶႃႈ။ ပေႃးၼႆ ၽူႈသႅင်ငၢၼ်းငွၵ်ႈ ပွၵ်ႈၼႆႉ ပဵၼ်သၼ်လၢႆးလၵ်းၶႃႈၼႃႇ။ ပေႃးၼႆ ပဵၼ်သၼ်လၢႆးလၵ်းဢိတ်း ၸိူဝ်းဢၼ်ၼၼ်ႉ မီးသင်ၼႆ ဢိတ်းဢၼ်ၵႂၢင်ႈၸႂ်ၼႃႇ ဢလႃးၼႆႉ ပေႃးၶႂ်ႈၶိုၼ်ႈယႂ်ႇၼႆ ၵေႃႈၶၢႆၶဝ်ႈၼႂ်းႁိူၼ်းၼႆႉ မႃးသႂ်ႇဝႃႈ သမ်ႉဢမ်ႇမီးၶဝ်ႈ ၵေႃႈမီးၶဝ်ႈလၵ်ႉၶၢႆၼႆဝႃႈ။ တႄႉဝႆႉဢဝ်မႃးတွပ်ႇၼႆႉၶႃႈၼေႃႈ။ လၵ်ႉပိူၼ်ႈ တၢင်မဝ်း လၵ်ႉၼႂ်းႁိူၼ်းႁဝ်း ၶိုၼ်ႈယႂ်ႇ ယႃႇပေလၵ်ႉတၢင်ႁိူၼ်းၵေႃႈ မႃးတူၵ်းထွင်ႇၼႃႇ လူဝ်ႇလၵ်ႉၼႂ်းႁိူၼ်းႁဝ်း ၵေႃႈလီလၵ်ႉၼႆ ၵူၼ်းတီႈၼႆႈ ဢၼ်ဢိုပ်းၶဝ်တၢႆမီးလၢႆၵေႃႉၶႃႈ ၶဝ်မႆႈၸႂ်ႈၼႆႉ ဢၼ်ၼၼ်ႉၼႃႇ ဢၼ်ဢိုပ်းတြႃးႁႂ်ႈတၢႆဝႆႉမီး ဢၼ်ဢိုပ်းၶဝ်ႁႂ်ႈတၢႆၼႆႉမီး တၼိုင်ႇၽၢၼ်ၼႃႇ။ ပေႃးၼႆ တၼိုင်ႇၽၢၼ်လႆႈၵိၼ်ၶဝ်ႈဝၼ်းသၢမ်တႃႇလႄႈ ပေႃးဢမ်ႇမီးသင် လုၵ်ႉၸဝ်ႉၸဝ်ႉႁေ ၵႂႃႇႁဵတ်းၵၢၼ်ႁဵတ်းငၢၼ်း ၵႂႃႇၸူးလဝ်းပၢၼ်ႇၵေႃႈလဵင်ႉလႅင် ၵႂႃႇယဝ်ႉ ၵႂႃႇႁဵတ်းၵၢၼ်ၼႃႇ ပေႃးႁဵတ်းၵၢၼ်လႆႈငိုၼ်းမႃးယဝ်ႉၼႆ ဢဝ်ၶဝ်ႈမႃးၼႃႇ မိူဝ်ႈႁဝ်းတေဢဝ်ၶဝ်ႈ မိူဝ်ႈႁဝ်းတေဢဝ်ၶဝ်ႈၸူးထွၵ်ႇသႂ်ႇ ၼႂ်းမေႃႈႁေ ဢၼ်တေမႃးႁုင်လဵင်ႉၵၼ်ၼၼ်ႉ ၵႂႃႇထိုင်ၸဝ်ႉၼႃႇ လႆႈမႃးဝႃႈ ၶဝ်ႈပေႇ ဢၢင်ႈဢဝ်ၼမ်ႉလိပ်း ဢဝ်ယိပ်းထွၵ်ႇသႂ်ႇ ယႃႇပေၽူင်ႉၽွင်ႈ ဝႃႈႁဝ်းလူဝ်ႇၶၢႆၶဝ်ႈ ႁဝ်းလၵ်ႉဝႆႉၵမ်း။ ပေႃးပဵၼ်ၶဝ်ႈၸဝ်ႈၼႆ လၵ်ႉဝႆႉၼႆ ပုင်ၶဝ်ႈၸဝ်ႈ၊ ပေႃးပဵၼ်ၶဝ်ႈၼဵဝ် လၵ်ႉဝႆႉ ပဵၼ်ပုင်ၶဝ်ႈၼဵဝ်။ ၵိၼ်ၶဝ်ႈဝၼ်းလႂ်တႃႇႁႃႉ သၢမ်တႃႇ။ ပေႃးၼႆ ႁုင်သၢမ်ပွၵ်ႈ လၵ်ႉလႆႈသၢမ်ပွၵ်ႈၵေႃႈဝႃႈ 1 ဝၼ်း လၵ်ႉလႆႈသၢမ်ၵမ် ယႃႇလၵ်ႉၼမ်ၵေႃႈ ၵိၼ်ဢိမ်ႇ။ 1 ဝၼ်းလႆႈသၢမ်ၵမ် ပေႃးထိုင်မႃး 30 ဝၼ်းၼႆ လႅၵ်ႈပႆ 30 ဝၼ်းၼႆ တေမီး 90 ၵမ်ဢေႃႈၶႃႈ ၼေႃႈ။ 1 ဝၼ်းၼႆႉ ယႃႇလၵ်ႉၼမ် လၵ်ႉပႃးမဵတ်ႉတႃႇ လၵ်ႉပဵၼ်ၵမ်ၵမ်ဝႆႉ။ ပေႃးလၵ်ႉ 1 ဝၼ်းသၢမ်ၵမ် ပေႃး 10 ဝၼ်း 30 ပေႃးလိူၼ်ၼႆႉလႆႈ 90 ၵမ် တေမီးၶဝ်ႈမွၵ်ႈ 3 ပီ။ 1 လိူၼ်ၼႆႉ လၵ်ႉလႆႈၶဝ်ႈ 3 ပီ။ ပေႃးလိူၼ်ဢၼ်ပိူၼ်ႈတေၸူႉငိုၼ်းၼၼ်ႉယဝ်ႉၼႆ ႁဝ်းၶႃႈလႆႈပႂ်ႉထႃႈယူႇ။ ၵွပ်ႈယၢင်ႇလိူၼ်ၼႆႉ တေပႆႇၸူႉတြႃးၵမ်းလဵဝ် တေပႂ်ႉတႃႇလိူၼ် မၢင်တီႈပႂ်ႉတႃႇ 3 လိူၼ်ၼႃႇ တႃႇ 2 လိူၼ်။ မိူဝ်ႈဝၼ်းၸူႉၼႆႉ ၶိုၼ်းပိူၼ်ႈ ပေႃးလိူၼ်ပွၵ်ႈၵမ်းသွင်ၶိုၼ်းမႃး ၶဝ်ႈၶိုၼ်းၵေႃႈလႆႈ မၢင်တီႈၵေႃႈဝႆႉသၢမ်ပွၵ်ႈၶႃႈ။ ၵွပ်ႈယၢင်ႇ ပႂ်ႉထႃႈၵူၼ်းၼႃႇဝႃႈ တႆးၵေႃႉသွင်ၵေႃႉၼႆႉ မႃးတွင်းၶဝ်ႈထႅင်ႈၼႃႇဝႃႈ ယႃႇပေၸႂ်ႉၵမ်းလဵဝ် ပႂ်ႉထႃႈ ဢူၺ်းၵေႃႉသွင်ၵေႃႉဝႃႈ ဢူၺ်းၵေႃႉလၢႆၵေႃႉၶႃႈဝႃႈ။ ၵေႃႉၼိုင်ႈၼႆႉ မီးငိုၼ်းယဝ်ႉ ပႆႇပွင်ႇၸႂ်ဝႃႈ ပႆႇၼင်ႈၶဝ်ႈဝႃႈ။ ၵေႃႉၼိုင်ႈသမ်ႉပွင်ႇၸႂ်ယဝ်ႉ မီးငိုၼ်းဝႃႈ ၼႆၵေႃႈ ပႆႇၼင်ႈၶဝ်ႈ ပႂ်ႉပိူၼ်ႈပွင်ႇၼႆဝႃႈ။ ၵေႃႉဢၼ်ပွင်ႇၸႂ်ယဝ်ႉ မီးငိုၼ်း ႁႂ်ႈလၵ်ႉၶၢႆၶဝ်ႈၼႂ်းႁိူၼ်းမႃးသႂ်ႇ ဝႃႈၼၼ်ၼႃႇ။ ပေႃးဝႃႈလႆႈမႃးၶဝ်ႈ 3 ပီၼႆ ငိုၼ်းဢၼ်ႁဝ်းလႆႈမႃး တေၵႂႃႇသိုဝ်ႉႁိူၼ်းပိူၼ်ႈၼႆ သိုဝ်ႉ ဢဝ်ၶဝ်ႈ 3 ပီၼႆႉ ၶိုၼ်းႁူလဵင်ႉၵၼ် ဢဝ်ငိုၼ်းၼၼ်ႉမႃးၸူႉ မႃးၸူႉႁေ ယွၼ်းတၢင်ႇၵုမ်းလဵဝ် ပေႃးၶႂ်ႈယွၼ်းၵုမ်းငိုၼ်း 50,000 ၼႆ သိုဝ်ႉၶဝ်ႈပၼ်ၵမ်းလဵဝ်ၶႃႈၼႃႇ။ ပေႃးမၼ်းလႆႈၵႂႃႇၶဝ်ႈငိုၼ်း 50,000 ၵႂႃႇသိုဝ်ႉဝႆႉၶဝ်ႈၵူဝ် သိုဝ်ႉဝႆႉၵမ်းလဵဝ် ပေႃးၼႆ ႁဝ်းမီးၶဝ်ႈၶႃႈၼႃႇ။ ပေႃးၶႂ်ႈသိုပ်ႇလၵ်ႉထႅင်ႈၵေႃႈလႆႈ ပေႃးၶႂ်ႈသိုပ်ႇလၵ်ႉထႅင်ႈၵေႃႈ ပဵၼ်ႁႃႉၼေႃႈ ၼႆႉၶဝ်ၵိၼ်ၼေႃႈ။ ဢၼ်လဵဝ်သိုပ်ႇလၵ်ႉတႄႉ ၶွင်ႁဝ်းၵူႈငိုၼ်းၼႃႇ လႆႈသိုပ်ႇလၵ်ႉငိုၼ်းၼႃႇ ဝႃႈၼႆ။ ႁဝ်းမီးၶဝ်ႈယဝ်ႉလႄႈ ႁဝ်းၵႂႃႇၵိၼ်ၸၢင်ႈဝၼ်းလႂ်ၵႂႃႇ ၸႂ်ႈဝႃႈ 3000 ဢဝ်ၸၢႆႇ 2000 လၵ်ႉဝႆႉ 1000။ ပေႃး 1 ဝၼ်းလၵ်ႉလႆႈ 1000 ပေႃး 10 ဝၼ်းပဵၼ် 10,000 ပေႃး 30 ဝၼ်း 1 လိူၼ်လႆႈ 30,000 လၵ်ႉဝႆႉၼႆၼႃႇ။ ၵူႈၵႂႃႇငိုၼ်းလိူၼ်ပူၼ်ႉ 50,000 ႁဝ်းလၵ်ႉဝႆႉငိုၼ်းလႆႈ 30,000 မႃးတႅၼ်း 10,000 ငိုၼ်းၸူႉႁဝ်းၶွင်။ ပေႃးဝႃႈႁဝ်းၸူႉ ႁဝ်းမႃးတႅၼ်းၶိုၼ်း 5 လိူၼ်ပီဢႃႉ ၶဝ်ႈယင်းပႆႇမူတ်းၶႃႈၼႃႇ။ ၶဝ်ႈႁဝ်းၵူႈၵမ်ႈတၢင်းမႃးသိုဝ်ႉဝႆႉၼႆႉ ယင်းပႆႇမူတ်း။ ၼီႈႁဝ်းၼႆႉ ပႆႇဢဝ်ၶိုၼ်းၵူႈထႅင်ႈ ၶိုၼ်းသိုဝ်ႉၼမ်ႉမၼ်းမၼ်းၼႆႉၼႃႇ၊ သိုဝ်ႉၶဝ်ႈ သိုဝ်ႉၼမ်ႉမၼ်းၶိုၼ်း ပေႃးတႅၼ်းပႆႇဢဝ်ၶိုၼ်းၵူႈထႅင်ႈ သိုဝ်ႉသဝ်ႁိူၼ်းဝႆႉ ၶဝ်ႈၸႂ်ၶႃႈ ၶိုၼ်းသိုဝ်ႉဝႆႉ ၽႅၼ်ႇလဵၵ်းမုင်းၼႃႇ မွၵ်ႈ 3-4 ပီ လႆႈယူႇၶိုၼ်းလီလီ ၸိူင်ႉပိူၼ်ႈဝႃႈ။ ဢၼ်ၼႆႉ ပေႃးလၵ်ႉလၢႆၶၢႆၶဝ်ႈၵၼ်ၼေႃႈ၊ ဢၼ်ၼႆႉ လၵ်ႉငိုၼ်းၵၼ်ၼႃႇ။ ၵေႃႈ ၼႆႉ ဢဝ်ငိုၼ်းမႃးၸွမ်းၼႆႉၶႃႈၼေႃႈ။ တႅၵ်ႉၵမ်ႉတွင်ႇ ႁွင်ႈၵမ်ႉပၼ်း လၵ်ႉႁွမ်ဝႆႉၵူႈဝၼ်း ၵႂႃႇသႂ်ႇၵူႈပွၵ်ႈ ၵူႈသူႇယွင်ႈ ၸၢင်ႈပၢႆႈၵႂႃႇမိူဝ်းလႂ်။ တႅၵ်ႉၵမ်ႉတွင်ႇ ႁွင်ႈၵမ်ႉပၼ်း လၵ်ႉႁွမ်ဝႆႉၵူႈဝၼ်း ၵႂႃႇသႂ်ႇၵူႈပွၵ်ႈ ၵူႈသူႇယွင်ႈ ၸၢင်ႈပၢႆႈၵႂႃႇမိူဝ်းလႂ် ဝႃႈၼႆ။ ၸွင်ႇယၢပ်ႇၵႃႈလၢႆးလၵ်ႉၼႆႉ လၢႆးၵႂႃႇထူပ်းၶိင်းမိူင်းထႆး ႁဵင်လွၵ်း ဢဝ်ၵေႃႈမၼ်းယၢပ်ႇမႃးယၢပ်ႇၼႃႇ။ လၢႆးလၵ်ႉၼႆႉ ၶဝ်ႈၵမ်ယၢပ်ႇၼႆႉ ၵႃႈတေပွင်ႇဝႃႈသင်လၵ်ႉၼၼ်ႉၼႃႇ။ ဢၼ်ၼၼ်ႉ လၵ်ႉဢဝ်ငိုၼ်းမိူင်းထႆး ဝႃႈတီႈတႄႉၼႆႉ လႆႈလၵ်ႉယဝ်ႉၼႃႇ။ လၵ်ႉၼႆႉ ပိူၼ်ႈဢဝ်ၶိုၼ်ႈယႂ်ႇဝႃႈ တႆးႁဝ်းၼႆႉ လႆႈလႃႈ ၵမ်းလၵ်ႉဝႆႉၼႆဝႆႉၼႃႇ လၵ်ႉတီႈၵႂႃႇမႅင်း ပေႃးၶႂ်ႈၵၼ်ၼႃႇ ႁၼ်မႃးၵၼ်ၼၼ်ႉၼႃႇ ၵေႃႈယွၼ်းတေၵိၼ်လဝ်ႈၵွၵ်းၼၼ်ႉၼႃႇ ယွၼ်းတေၵိၼ်လဝ်ႈဢွၵ်ႇၼၼ်ႉၼႃႇ ၵိၼ်လဝ်ႈၵိၼ်ပူၼ်ႉၼႃႇ တေမီးၵႂၢမ်းၼၢင်းပွႆးဢူးဢႃႈ ၶဝ်ႁွင်ႉၵႂၢမ်း ၵူၼ်းယင်းႁွင်ႉၵႂၢမ်းၼႃႇ ၵူၼ်းၼေႃႈ ၼၢင်းပွႆးဢူးႁွင်ႉၵႂၢမ်းဢႃႈၼႃႇ မၼ်းမႃးႁွင်ႉၵႂၢမ်းမၢၵ်ႇ ၸူႉဝႆႉၼႆႉ ဝၼ်းတီႈပီႈမၢဝ်ႇႁၢင်ႈလဝ်ႈ ပႆႇမဝ်ၼမ်ႉသူႇရၢၼ်ႇ ပိူၼ်ႈႁဵတ်းၶၢႆ ၼေႃႈၼႃႇ ႁၢင်ႈလႆႈႁၢင်ႈလဝ်ႈၵႄႈ လႄႈ ပႆႇမဝ်ၼမ်ႉသူႇရၢၼ်ႇဝႃႈ မၢင်ၵေႃႉမၢင်ၶဝ် မဝ်ၼႃႈတႃပၼ်ၵုမ်မူဝ်း ၶီႈဝူဝ်းၶီႈၵႂၢႆး ၵူၺ်းၼႃႇ တၢင်ႇလႆႈပိူၼ်ႈၵူၼ်းလႆႈ ၼေႃႈၼႃႇ ၵေႃႈဝႃႈၼႃႇလႃႈ လႄႈၵေႃႈ ၶီႈဝူဝ်းၶီႈၵႂၢႆးၵေႃႈ ၼွၼ်းၼေႃႈၼႃႇ ဢၼ်ၼၼ်ႉ ၽႂ်ဝႃႈၶႃႈ ၼၢင်းပွႆးဢူးဢႃႈ မိူဝ်ႈလဵဝ်ၼႆႉ ၸၢႆးပွႆးဢူးၵေႃႈ ၶႂ်ႈဝႃႈမႃးၼႃႇ ၵေႃႈ ၼၢင်းယိင်းၵေႃႈ ၵိၼ်ပီႈယႃႈၵိၼ်လဝ်ႈမႃးၼႃႇ မၼ်းၵေႃႈ ၵေႃႈပဵၼ် ၼၢင်းပွႆးဢူးဝႆႉဝႃႈ မိူဝ်ႈလဵဝ် ၸၢႆးပွႆးဢူးၵေႃႈ ၶဝ်ႈမႃးၼႃႇ ၽူႈယိင်းၵူၼ်းၸၢႆးၵေႃႈ မၼ်းၵိၼ်လဝ်ႈ ပၢင်ပၢင် ၵိၼ်ယႃႈမႃးယႃႈၵိၼ် ဝၼ်းၼႆႉ ဝၼ်းၼႆႉပဵၼ် ၶႂ်ႈႁႂ်ႈၵူၼ်းလၵ်ႉဝႆႉၼႆၶႃႈ။ ဝၼ်းၼႆႉၵေႃႈ ၵဝ်ႈၵေႃႉၵေႃႈ ၽၵ်းၵဝ်ႈၵမ် ၵူၼ်းၼမ်ၵိၼ်ၼမ်သဵင်ႈ ၵူၼ်းၵဝ်ႈၵေႃႉၵေႃႈ ႁဵတ်းၵဝ်ႈၵႄႇ ႁႃၽိုၼ်းသေၵူၼ်းမေႃႁိုဝ်မီး။ ၵဝ်ဢီးမႂ်းဢီး ၵဝ်ၸီးမႂ်းၸွၼ်း ၵဝ်ၶွၼ်းမႂ်းသူၼ်း ၸၢင်ႈၶူၼ်တဝ်ႈတႅၵ်ႇယၢႆႈလူးလႅဝ်။ ၸွႆႈၵၼ်ၵိၼ်ၸင်ႇဝၢၼ် ၸွႆႈၵၼ်ႁၢမ်ႈၸင်ႇမဝ် ၸွႆႈၵၼ်ဢဝ်ၸင်ႇလႆႈ ဝူၼ်ႉၶႆႈတိုဝ်းၵမ်လႄႈ ၵၢၼ်ႁူႉၸုမ်းႁဝ်း ၸင်ႇမၼ်ႈၶိုၼ်ႈ ႁႄႉတိုၼ်းၶိုၼ်ႈယႂ်ႇ။ ၽႂ်ၽႂ်ၵေႃႈ ဢဝ်သႂ်ႇၸႂ်ၵၼ် ၶတ်းၸႂ်ႁဵတ်းၸွမ်း တူၼ်ၽွၼ်းလႃႈ။ တေလူမ်ႉၸွႆႈၵၼ်ပုၵ်း တေတူၵ်းၸွႆႈၵၼ်ႁွမ် ပဵၼ်ၶွၵ်ႈပဵၼ်ပိူင် လွၵ်းလၢႆးၵၢၼ်ၶွၼ်ႈႁႅင်း။ ႁဝ်းၽွမ်ႉႁူမ်ႈပူၵ်းတင်ႈၵေႃႇၸုမ်း လုမ်းလွင်ႈပၢႆးပိင်ႇၺႃႇ ၾိင်ႈငႄႈႁႅင်းၵၢၼ်ႁႅင်းငၢၼ်း ယိူင်းဢၢၼ်းတႃႇၸွႆႈထႅမ် ၸိူဝ်းတုၵ်ႉယၢပ်ႇတူၵ်းၽၢၼ်လႄႈလူႉတၢႆ။ ၵူၼ်းၵဝ်ႈၵေႃႉၵေႃႈ ၽၵ်းၵဝ်ႈၵမ် ၵူၼ်းၼမ်ၵိၼ်ၼမ်သဵင်ႈ ၵူၼ်းၵဝ်ႈၵေႃႉၵေႃႈ ႁဵတ်းၵဝ်ႈၵႄႇ ႁႃၽိုၼ်းသေၵူၼ်းမေႃႁိုဝ်မီး။ ၵဝ်ဢီးမႂ်းဢီး ၵဝ်ၸီးမႂ်းၸွၼ်း ၵဝ်ၶွၼ်းမႂ်းသူၼ်း ၸၢင်ႈၶူၼ်တဝ်ႈတႅၵ်ႇယၢႆႈလူးလႅဝ်။ ၸွႆႈၵၼ်ၵိၼ်ၸင်ႇဝၢၼ် ၸွႆႈၵၼ်ႁၢမ်ႈၸင်ႇမဝ် ၸွႆႈၵၼ်ဢဝ်ၸင်ႇလႆႈ ဝူၼ်ႉၶႆႈတိုဝ်းၵမ်လႄႈ ၵၢၼ်ႁူႉၸုမ်းႁဝ်း ၸင်ႇမၼ်ႈၶိုၼ်ႈ ႁႄႉတိုၼ်းၶိုၼ်ႈယႂ်ႇ။ ၽႂ်ၽႂ်ၵေႃႈ ဢဝ်သႂ်ႇၸႂ်ၵၼ် ၶတ်းၸႂ်ႁဵတ်းၸွမ်း တူၼ်ၽွၼ်းလႃႈ။ တေလူမ်ႉၸွႆႈၵၼ်ပုၵ်း တေတူၵ်းၸွႆႈၵၼ်ႁွမ် ပဵၼ်ၶွၵ်ႈပဵၼ်ပိူင် လွၵ်းလၢႆးၵၢၼ်ၶွၼ်ႈႁႅင်း။ ႁဝ်းၽွမ်ႉႁူမ်ႈပူၵ်းတင်ႈၵေႃႇၸုမ်း လုမ်းလွင်ႈပၢႆးပိင်ႇၺႃႇ ၾိင်ႈငႄႈႁႅင်းၵၢၼ်ႁႅင်းငၢၼ်း ယိူင်းဢၢၼ်းတႃႇၸွႆႈထႅမ် ၸိူဝ်းတုၵ်ႉယၢပ်ႇတူၵ်းၽၢၼ်လႄႈလူႉတၢႆ။